ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်း လပ်းငဝ်ႁေႃၼွၼ်း ဝႃႈ။ ပေႃးတူဝ်ႁဝ်းၶဵင်ႈ ႁူဝ်ၸႂ်ႁဝ်းၵေႃႈၶဵင်ႈ၊ ပေႃးတူဝ်ႁဝ်းယွၼ်ႇယၢၼ်းၼႆ ႁူဝ်ၸႂ်ႁဝ်းၵေႃႈယွၼ်ႇယၢၼ်း။ ၸွင်ႇတေဝႃႈ မၸ်ႉၸျိမ ၼႃႇ သဵၼ်ႈတၢင်းသၢႆၵၢင် ဢမ်ႇၶဵင်ႈၼႃႇ ဢမ်ႇယွၼ်ႇယၢၼ်းၼႃႇ။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်ပိင်ႇၺႃႇ၊ ဢၼ်ယွၼ်ႇယၢၼ်းၼႆႉ ပဵၼ်သမႃႇထိ၊ ဢၼ်ၶဵင်ႈၼႃႇၼၼ်ႉၼႆႉ သမ်ႉပဵၼ်သတိ။ ၼႆႉ ပေႃးဢဝ်သတိႁႅင်းပူၼ်ႉၼႃႇၼႆၵေႃႈ ၶဵင်ႈ၊ ပေႃးဢဝ်သမႃႇထိႁႅင်းပူၼ်ႉၼႃႇၼႆၵေႃႈ ယွၼ်ႇယၢၼ်း။ ၼႆႉ ၸင်ႇဝႃႈ ဝူၼ်ႉယူႇဢမ်ႇႁၼ်ၼၼ်ႉ ပဵၼ်သတိၼမ်းၼႃႈ၊ ႁၼ်ယူႇသမ်ႉဢမ်ႇဝူၼ်ႉၼၼ်ႉၼႆႉ ပဵၼ်သမႃႇထိၼမ်းၼႃႈ။ တိုၼ်းႁၼ်လႄႈတိုၼ်းဝူၼ်ႉ တိုၼ်းဝူၼ်ႉလႄႈတိုၼ်းႁၼ်ၼႆႉ ပဵၼ်ပိင်ႇၺႃႇၼမ်းၼႃႈ။ ၼႆႉႁဝ်းဝႃႈပဵၼ်သဵၼ်ႈတၢင်းသၢႆၵၢင်။ ႁၼ်ယူႇဢမ်ႇဝူၼ်ႉၼႆၸိုင်လႃႇ မၼ်းၸဵပ်းယူႇ မၼ်းတုၵ်ႉၶယူႇ ၸႂ်ၵေႃႈပိဝ်ယူႇ သမ်ႉဢမ်ႇဝူၼ်ႉ တဵတ်ႇတဵတ်ႇသီႇသီႇဝႆႉ ဢမ်ႇဝူၼ်ႉသင်ၼႆ ၼႆႉႁဝ်းဝႃႈ မၼ်းယွၼ်ႇယၢၼ်းၼႆႉ ဢဝ်သမႃႇထိၼမ်းၼႃႈ။ ဢၼ်ၼႆႉ ပေႃးၶဵင်ႈပူၼ်ႉၼႆ ယင်းဢမ်ႇတၼ်းႁၼ်သင်ၼႆ ပေႃးဝူၼ်ႉၵႂႃႇ တႃႇဝႃႈၵႃႈပဵၼ်ၼေႃႈ။ ဢၼ်ၼၼ်ႉ ဢဝ်သတိၼမ်းၼႃႈ ၼၼ်ႉသမ်ႉၶဵင်ႈပူၼ်ႉ။ ထၢင်ႇဝႃႈၸွမ်းၵႂႃႇတိၵ်းတိၵ်းလႄႈ မၼ်းတေဝဝ်ဢႃႈ မၼ်းဝဝ် မၼ်းၶိုၼ်ႈႁႅင်း ၶိုၼ်ႈႁႅင်း ၶိုၼ်ႈႁႅင်း ၶိုၼ်ႈႁႅင်းတိၵ်းတိၵ်း မိူၼ်ၼင်ႇမၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ၵမ်းပေႃးယဝ်ႉ ဝူဝ်းတေဢဝ်ၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၵမ်းၵႂႃႇတူၵ်းလုၵ်းတူၵ်းဢုင်တူၵ်းသင် ၶႅၼ်းၼႃႇ ႁႂ်ႈလိူဝ်ၸႂ်ဢႃႈ။ ယဝ်ႉၵေႃႈ ၵၢၼ်ႉမၼ်းၼႆႉ ႁဵတ်းၸိူင်ႉၼႆတိၵ်းတိၵ်းၼႃႇ။ ၸင်ႇဝႃႈ မၸ်ႉၸျိမပတိပတႃႇၼၼ်ႉ ပေႃးဝႃႈ သဵၼ်ႈတၢင်းသၢႆၵၢင်၊ သဵၼ်ႈတၢင်းသၢႆၵၢင်ၼႆႉ ပဵၼ်ပိင်ႇၺႃႇ သီႇလ ယဝ်ႉၵေႃႈ သမႃႇထိ။ တေလႆႈၶိုၵ်ႉၸွမ်းဢၼ်ၼႆႉၵွၼ်ႇ။ ၼႂ်းဢရိယမၵ်ႉၵ ပႅတ်ႇပိူင်ၼႆႉ မၼ်းပဵၼ်သဵၼ်ႈတၢင်း တႃႇတေၵျၢင်ႉတိုဝ်းၵမ် တႃႇတေပိၵ်ႉဢပႄႇသီႇၽုမ်ႇမိ တႃႇတေပိုတ်ႇၽတူၼိပ်ႉပၢၼ်ႇ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ ပဵၼ်ၶိူင်ႈ တႃႇတေဢွၼ်ႁဝ်းပူၼ်ႉ ၼႂ်းသင်ႇသႃႇရဝတ်ႉတုၵ်ႉၶၽၢၼ်ၸႂ်ၼႆႉ။ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶၼႆႉ မၼ်းမီးတႄႉ တင်ႈတႄႇၵိူတ်ႇ တင်ႈတႄႇထဝ်ႈ ယဝ်ႉၵေႃႈပဵၼ် ၸဵပ်းမႆႈၶႆႈၼၢဝ် တေႃႇထိုင်တၢႆ။ ၵူၺ်းၵႃႈ လွင်ႈတၢင်းတၢႆဝႃႈၼၼ်ႉ ၵိူတ်ႇမႃးၵွႆႈတၢႆဢႃႈ ဝႃႈၼႆ။ ယူႇၼႂ်းတွင်ႉၵေႃႈ လိူၼ်သွင်လိူၼ်ၵေႃႈ မေႃတၢႆၼင်ႇၵဝ်ႇ၊ ယင်းဢမ်ႇတၼ်းဢွၵ်ႇမႃး။ တႄႇထိုင်ၸမ်တေဢွၵ်ႇမႃးၼႆၵေႃႈ တၢႆၼင်ႇၵဝ်ႇ၊ ထိုင်တေၽုတ်းဢွၵ်ႇမႃးယဝ်ႉၼႆၵေႃႈ ယင်းဢမ်ႇတၼ်းပူၼ်ႉဝၼ်းၼႆၵေႃႈ တၢႆၼင်ႇၵဝ်ႇ။ ၸင်ႇဝႃႈ လွင်ႈတၢင်းတၢႆ ဢၼ်ဝႃႈၼၼ်ႉ မၼ်းဢမ်ႇမၵ်းၶၢၼ်းဝႆႉဝႃႈ တေတၢႆၶၢဝ်းယၢမ်းလႂ်။ ယင်းဢမ်ႇတၼ်းႁၼ် ယင်းဢမ်ႇတၼ်းလႆႈမိုၼ်းတႃၵေႃႈ တၢႆၼႂ်းတွင်ႉၵေႃႈမီး၊ ထိုင်တေတေႃႇတႄႉဢွၵ်ႇမႃးဝၼ်းလဵဝ်ၼႆႉ တၢႆၵႂႃႇၼႆၵေႃႈမီးၼႆ။ ၸင်ႇဝႃႈ လွင်ႈတၢင်းတၢႆၼႆႉ မၼ်းတိုၼ်းမၼ်ႈၵိုမ်းဝႆႉသေႇသေႇ တိုၼ်းတေလႆႈတၢႆယူႇၵူႈၵေႃႉ။ မၢင်ၵေႃႉတိုၵ်ႉၼုမ်ႇယူႇ တိုၵ်ႉပဵၼ်လုၵ်ႈဢွၼ်ႇလီႁၵ်ႉယူႇၼႆၵေႃႈ တၢႆၵေႃႈမီးၼင်ႇၵဝ်ႇ။ တေႃႇထိုင်ၵိုင်ႉၵၢင်ႉယႂ်ႇမႃး ပဵၼ်ဝၢဝ်ႇပဵၼ်သၢဝ် ၼႆၵေႃႈ တၢႆၵႂႃႇၵေႃႈမီးၼင်ႇၵဝ်ႇ။ တိုၵ်ႉလီတႄႇၼႃႈႁေႃတေႃႇႁိူၼ်းၼႆၼႆႉ တၢႆၵႂႃႇၼႆၵေႃႈမီးၼင်ႇၵဝ်ႇ။ တေႃႇတႄႉတႄႉလႆႈမၼ်းၵေႃႈႁိုဝ် ၼႆၵေႃႈ တၢႆၵႂႃႇၼင်ႇၵဝ်ႇၵေႃႈမီး။ တေႃႇတႄႉတႄႉၵႂႃႇၼႆႉ ၵႃႈႁႃတေမီး တင်ႈပတိသၼ်ႇထေႇထႅင်ႈ တိုၵ်ႉတေမီးလုၵ်ႈလႆႈၼႆၵေႃႈ တၢႆၵႂႃႇၵေႃႈမီး။ သင်ဝႃႈ လွင်ႈတၢင်းတၢႆၼႆႉ မၼ်းလိူၵ်ႈဝႃႈ ထဝ်ႈၵွႆႈတၢႆၼႆ မၼ်းဝႃႈလႆႈ။ ပေႃးႁူႉဝႃႈ ၵိူတ်ႇမႃးယဝ်ႉ ၸႃႇတိမႃးယဝ်ႉၵေႃႈ မၼ်းၵေႃႈတိုၼ်းတေတၢႆၵႂႃႇၼင်ႇၵဝ်ႇ။ သင်ဝႃႈ ၵိူတ်ႇယဝ်ႉတၢႆၼၼ်ႉ ၼႂ်းၵၢင်ၵႄႈမၼ်းၼၼ်ႉ မၼ်းပဵၼ်ယွႆႈယွႆႈယႅမ်ႉယႅမ်ႉမၼ်းၵႄႈ ႁူႉဝႃႈ ၵိူတ်ႇလႄႈၵေႃႈတၢႆၼၼ်ႉၵႄႈ။ ၽြႃးပဵၼ်ၸဝ်ႈႁေႃးၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉၵေႃႈ ပေႃးၵိူတ်ႇယဝ်ႉၵေႃႈတၢႆၵႄႈၼင်ႇၵဝ်ႇ။ လွင်ႈထဝ်ႈၼႆႉ လွင်ႈပဵၼ်ၼႆႉ ၽြႃးပဵၼ်ၸဝ်ႈဢမ်ႇႁေႃး။ ၵွပ်ႈပိူဝ်ႈသင်လႃႇ ပေႃးႁူႉဝႃႈၵိူတ်ႇမႃးယဝ်ႉၼႆၵေႃႈ မိူၼ်ၼင်ႇမိူင်းၽီမိူင်းသၢင်ၼႆႉ ပေႃးၵိူတ်ႇယဝ်ႉၵေႃႈ ဢသၢၵ်ႈၼႆႉ မၼ်းဢမ်ႇၸႂ်ႈလဵၵ်ႉလဵၵ်ႉ မိူၼ်ၼင်ႇဢၼ်ႁဝ်းပဵၼ်မိူဝ်ႈလဵဝ်ၼႃႇ။ ၼႂ်းမိူင်းၶူင်းၵၢင်ၼႆႉ ၼႂ်းမိူင်းၽီၼႆႉ ပေႃးၵိူတ်ႇယဝ်ႉၵေႃႈ ပဵၼ်ဝၢဝ်ႇပဵၼ်သၢဝ်ၼႃႇ။ မီးၼႃႇ လွင်ႈတၢင်းထဝ်ႈ ဢၼ်ဝႃႈထဝ်ႈၼႆႉ မီးဢႃႈ။ မိူၼ်ၼင်ႇမိူင်းၶူင်းၵၢင်ႁဝ်းၼႆႉ မၼ်းတိုၼ်းၼုမ်ႇဝႆႉသေႇသေႇ မိူၼ်ၼင်ႇ ဢႃယု 14 15 ပေႃးပဵၼ်ၵူၼ်းယိင်းၵေႃႈ မွၵ်ႈမိူၼ်ၼင်ႇ 16၊ ၵူၼ်းၸၢႆးၵေႃႈ မိူၼ်ၼင်ႇ 18။ မၼ်းၼုင်ႈၼုမ်ႇဝႆႉၸိူင်ႉၼၼ်သေသေ ဢၼ်ဝႃႈထဝ်ႈႁွင်ႇႁူဝ်သႃႇ ၼင်ႁဵဝ်ႇ တႃမူဝ်းႁူၼူၵ်ႇမီး ၶဵဝ်ႈဝၢၼ်ႈမီး ဢၼ်ယူႇၼႂ်းမိူင်းၽီၼၼ်ႉ ယူႇလၢႆၽြႃးပဵၼ်ၸဝ်ႈဝႃႈ ၸႃႇတိမရၼၼႃႇ။ ထဝ်ႈမၼ်းထဝ်ႈၸွမ်းဢႃႇယုၵူၺ်း။ ၸင်ႇလႆႈဝႃႈ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ တီႈၽြႃးပဵၼ်ၸဝ်ႈႁဝ်းဢမ်ႇႁေႃးပႃးၼၼ်ႉ ႁေႃးၵပ်းၵၢႆႇလူၺ်ႈ ၵမ်ႇမၽဝ ၸႃႇတိမရၼ ၸရႃႇပျႃႇထိၼႆႉ ဢၼ်ၼႆႉပဵၼ်ဢတ်ႉထၵထႃႇ လႆႈမႃးသႂ်ႇထႅင်ႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းႁေႃး ဢၼ်ၼႆႉၼႆႉ မၼ်းယိူင်းၸူးထိုင် မိူင်းၽီလႄႈမိူင်းသၢင်။ ပေႃးဝႃႈမိူင်းၽီမိူင်းသၢင်ၼႆႉ ပေႃးဝႃႈၵႂႃႇၵိူတ်ႇယဝ်ႉပဵၼ် ဢပပႃႇတိၵၼႆႉ ပေႃးၵိူတ်ႇယဝ်ႉၼႆၵေႃႈ ၼုမ်ႇ ထိုင်ၶၢဝ်းယၢမ်းမႃးၼႆႉ ပေႃးတေတၢႆၼႆယဝ်ႉၵေႃႈ ၶိူဝ်ၶႆး ဢွၵ်ႇမႃး ယဝ်ႉၵေႃႈ ငဝ်းလႅင်းၸဝ်ႈၵဝ်ႇၼၼ်ႉ ၵွႆးၵွႆးဝဝ်း ၵွႆးၵွႆးသဝ်ႈၵႂႃႇ မိူၼ်ၼင်ႇၾႆးၼၼ်ႉၼႃႇ။ ပေႃးႁႅင်းၾႆးမၼ်းၵဵဝ်ႇ မၼ်းၵွႆးၵွႆးဝွႆးၵႂႃႇၸိူင်ႉၼၼ်။ ယၢမ်းၼၼ်ႉႁူႉဝႃႈတေတၢႆ။ ဢၼ်ဝႃႈထဝ်ႈမိူၼ်ႁဝ်းမိူဝ်ႈလဵဝ်ၼႆႉ ဢမ်ႇမီးဢႃႈ။ ၸင်ႇဝႃႈ ၼႆႉ ပေႃးတေမႃးဝူၼ်ႉထတ်းတူၺ်းဢၼ်ၼၼ်ႉၼႆၵေႃႈ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ၼႂ်းၵူၼ်းႁဝ်းၼႆႉၵေႃႈ မၼ်းပဵၼ်လွင်ႈတၢင်းတီႈ ပိၺ်ႇၺႃႇဝႆႉၵူၺ်းၼင်ႇၵဝ်ႇ။ ၽူႈဝႃႈၵိူတ်ႇၵေႃႈ မၼ်းတိုၼ်းတေယၢင်ႈၸူးၶဝ်ႈတၢင်းတၢႆၼႆ။ ဢၼ်ၼႆႉမၼ်းငၢႆႈ။ ၵိူတ်ႇယူႇၼႂ်းတွင်ႉၵေႃႈ မၼ်းတၼ်းဢွၵ်ႇမႃးၵေႃႈ တၢႆၼင်ႇၵဝ်ႇ။ ဢွၵ်ႇမႃးယဝ်ႉ တိုၵ်ႉၼုမ်ႇၼႆၵေႃႈ တၢႆၼင်ႇၵဝ်ႇ။ တိုၵ်ႉလဵၵ်ႉယူႇ တိုၵ်ႉၼုမ်ႇယူႇ တိုၵ်ႉမွၵ်ႈၸပ်းၸပ်းယူႇ တိုၵ်ႉပဵၼ်ၶၢဝ်ႇပထမ တုတိယယူႇ ၸိူင်ႉၼႆ။ မၼ်းလွတ်ႈလႆႈ။ ၸင်ႇဝႃႈ ဢၼ်ၼၼ်ႉၼႃႇ ႁဵတ်းႁႂ်ႈဝေႇၼေယသတ်ႉတဝႃႇႁဝ်းၼႆႉ ပဵၼ်တုၵ်ႉၶၶၢၼ်ၸႂ်။ ပေႃးဝႃႈ တုၵ်ႉၶသဵတ်ႈၸႃႇ တေလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ တေလႆႈမႃးၸဵပ်း မႃးသႅပ်ႇ မႃးမႆႈ မႃးၵႅၼ်ႇ မီးယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ၸႂ်ဢမ်ႇလီ တူဝ်ဢမ်ႇလီ တၢင်းၸဵပ်း တၢင်းမႆႈ မၼ်းလီၸႂ်လီတိၵ်း တၢင်းသုၵ်ႉသၵ်ႉၸႂ်ၼႆႉၵေႃႈ ဢၼ်ယူႇႁိမ်းႁွမ်းၸမ် တီႈဢၼ်လႆႈမိူဝ်ႈၵႆႉႁူႉၸၵ်းၵၼ်မႃးၼႆႉၵေႃႈ မၼ်းပဵၼ်လွင်ႈၼႆႉ လွၼ်ႉလွၼ်ႉ တီႈဢၼ်မႃးႁဵတ်းႁႂ်ႈပဵၼ်တုၵ်ႉၶ။ ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးတႄႉ။ ၵူၺ်းၵႃႈ ႁဝ်းသမ်ႉတေၵႂႃႇႁႂ်ႈၵိုတ်းတီႈဢၼ်ဝႃႈ ပေႃးပဵၼ်ၼၼ်ၵေႃႈ ဢမ်ႇလူဝ်ႇၵိူတ်ႇမႃးယဝ်ႉ ယူႇၼႂ်းတွင်ႉသေသေလႄႈ ၼႆႉမၼ်းၵေႃႈဢမ်ႇဝႃႈလႆႈ။ မၼ်းယူႇၼႂ်းတွင်ႉၵေႃႈ ၶႅၼ်းတုၵ်ႉၶ။ ၵူၼ်းယူႇၼႂ်းတွင်ႉၵေႃႈ ၶႂ်ႈဢွၵ်ႇမႃးဝႆးဝႆးၼႃႇ။ ၵူၼ်းဢုမ်ႈၶႅၼ်းႁၢႆႉဢႃႈ မွင်းမိူဝ်ႈလႂ်မၼ်းတေတဵမ် 9 လိူၼ် 10 လိူၼ်ၼႃႇ ဢႃႇရူမ်ႇမၼ်းၶၢၼ်ၸႂ်ၼႃႇ။ ၶႂ်ႈၵိၼ်သင်မိူၼ်ပိူၼ်ႈၵေႃႈ ဢမ်ႇလႆႈၵိၼ်၊ ၶႂ်ႈၵႂႃႇတၢင်းလႂ်ၵေႃႈ ဢမ်ႇလႆႈၵႂႃႇ၊ ၶႂ်ႈၵႂႃႇလႄႇတၢင်းလႂ်ၵေႃႈ ဢမ်ႇလႆႈလႄႇ။ ပေႃးၵႃႈပၢၼ်ၽွင်းယၢမ်းလဵဝ် ၶႅၼ်းႁၢႆႉ။ ၵႃႈပၢၼ်မိူဝ်ႈၵူႈပွၵ်ႈပွၵ်ႈၼႆႉ ပိူၼ်ႈမီးလူး မိူဝ်ႈပၢၼ်ၽြႃးပဵၼ်ၸဝ်ႈၶဝ်ၼႆႉ မိူဝ်ႈပူၼ်ႉမႃး 2500-600 ပီၼၼ်ႉ ၼႆႉ မိူဝ်ႈလဵဝ်ၼႆႉ တူၺ်းမႃးၵူတ်ႇတူၺ်း ပေႃးလုၵ်ႈဢွၼ်ႇမွၵ်ႈၵႃႈ 10 လိူၼ် 11 လိူၼ်ၼႆႉၵေႃႈ ပိူၼ်ႈၽႃႇၵိူတ်ႇယဝ်ႉၼႃႇ။ ၵူၺ်းၵႃႈ မိူဝ်ႈၵူႈပွၵ်ႈမၼ်းဢမ်ႇမီးၼႃႇ ၵေႃႈၵႃႈလႆႈၵိူတ်ႇတၢမ်သၽႃႇဝ။ ၵႃႈမိူဝ်ႈလဵဝ်ၼႆႉ ဢမ်ႇၸႂ်ႈလူး။ ပေႃးဝႃႈမၼ်းထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆၵေႃႈ ၵေႃႈၵႃႈလႆႈၽႃႇဢွၵ်ႇဢႃႈ။ ထိုင်ၶၢဝ်းယၢမ်းမၼ်းမႃးၵေႃႈ မၼ်းၵေႃႈယင်းၶႅၼ်းလိူဝ်သေတီႈၵႂႃႇယူႇ ႁိုင်ႁိုင်ၼၼ်ႉၵႃႈႁဝ်းဝႃႈ။ တႄႇဝႃႈ ၵၢပ်ႈမိူဝ်ႈလဵဝ်ၼႆႉ ယင်းဝႃႈၶႅၼ်းတႄႉတႄႉ။ ႁဝ်းဝႃႈထိုင်တီႈၵိူတ်ႇမႃးၼႆႉၼႆႉ တိုၵ်ႉၶႂ်ႈပဵၼ်လုၵ်ႈဢွၼ်ႇယူႇတိၵ်းတိၵ်းၵူၺ်းၼႆႉ ၶႂ်ႈယႂ်ႇဢႃႈ။ ပေႃးယႂ်ႇမႃး သမ်ႉတေလႆႈၵႂႃႇယူႇၸွမ်းပိူၼ်ႈ ၶႂ်ႈၽၢတ်ႇလုၵ်ႈၽၢတ်ႇလၢၼ် ၶႂ်ႈလုမ်းလႃး မၼ်းယင်းတိုၵ်ႉလဵၵ်ႉၵေႃႈမီးယူႇ။ ၵူၼ်းႁဝ်းၼႆႉၵေႃႈ ၶႂ်ႈႁဵတ်းလုၵ်ႈယႂ်ႇဢႃႈ။ ပေႃးယႂ်ႇမႃး မၼ်းဝႃႈယၢပ်ႇၼႃႇ မၼ်းမေႃထဵင်မေႃတွပ်ႇလူး။ ပေႃးပဵၼ်လုၵ်ႈဢွၼ်ႇၼႆႉ လိူဝ်သေႁွင်ႉႁႆႈဢေႃႈ ၶႂ်ႈၵိၼ်ၼူမ်းၵိၼ်သင်ဢေႃႈ ၵေႃႈလုမ်းလႃး လႆႈဢုမ်ႈလႆႈႁွတ်ႇဢေႃႈ။ မိူၼ်ၼင်ႇၵႃႇတူၼ်းဢွၼ်ႇၼၼ်ႉၼႃႇ။ မၢင်ၵေႃႉၵေႃႈမီးၼင်ႇၵဝ်ႇ ၶႂ်ႈမၼ်းယႂ်ႇၼႆႉ တိုၵ်ႉႁိုင် တိုၵ်ႉလီႁၵ်ႉသေၼႆဢႃႈလီ။ မၼ်းၵေႃႈဢမ်ႇဝႃႈလႆႈၼင်ႇၵဝ်ႇ မၼ်းၵေႃႈၵွႆးယႂ်ႇမႃးလွႆးလွႆး။ ထိုင်တီႈပဵၼ်ဝၢဝ်ႇပဵၼ်သၢဝ်မႃးၸိူင်ႉၼႆၵေႃႈ ၵိုတ်းၵွၼ်ႇလႄႈၼႆ မၼ်းဢမ်ႇဝႃႈလႆႈၼႃႇ။ မၼ်းပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆၵေႃႈ မၼ်းတိုၼ်းယၢင်ႈၶဝ်ႈၸူးၵႂႃႇလွင်ႈတၢင်းတၢႆၼႆႉ ၸင်ႇလႆႈဝႃႈ ဢၼ်ၼႆႉမၼ်းပဵၼ်တုၵ်ႉၶ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ပဵၼ်တုၵ်ႉၶသဵတ်ႈၸႃႇ။ ႁဵတ်ႇႁၢင်ႈဢဝ်ဢၵျွင်းမၼ်းၼႆႉ မၼ်းဢမ်ႇၸႂ်ႈတီႈမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ႁဵတ်ႇသင်ဢေႃႈ ဢၵျွင်းတီႈႁဵတ်းႁႂ်ႈႁဝ်းလႆႈၵိူတ်ႇ ႁဝ်းပဵၼ်တၢႆၼႆႉ ပဵၼ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး။ ပေႃးတေဢဝ်ၶႄႈတိုၼ်းတိုၼ်းယႂ်ႇယႂ်ႇၼႆၵေႃႈ လေႃးၽ တေႃးသ မေႃးႁ မႃႇၼ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ထိၼမိတ်ႉတ ၵုၵ်ႉၵုတ်ႉၸ ႁိရိ ဢေႃးတပ်ႉပ ၼႆႉ ၼႂ်းၵိလေႇသႃႇ 10 ပိူင်ၼႆႉ ဢၼ်ၼႆႉ ဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆ။ ဢၼ်လႆႈၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ႁဵတ်ႇတီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈလေႃးၽ တေႃးသ မေႃးႁ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၼႃႇ။ ႁွမ်ယဝ်ႉ ၸိူၵ်ႈယဝ်ႉ ႁၼ်ယဝ်ႉ ၸိူၵ်ႈယဝ်ႉ ၼူမ်ယဝ်ႉ ၸိူၵ်ႈယဝ်ႉ ၵိၼ်ယဝ်ႉ ၸိူၵ်ႈယဝ်ႉ ၼုင်ႈယဝ်ႉ ထီးယဝ်ႉ ၸိူၵ်ႈယဝ်ႉ ၸိူၵ်ႈယဝ်ႉ ဢမ်ႇဢီႈ။ ႁွမ်ယဝ်ႉ ၶႂ်ႈႁွမ်ထႅင်ႈ၊ ႁၼ်ယဝ်ႉ ၶႂ်ႈႁၼ်ထႅင်ႈ၊ ၼူမ်ယဝ်ႉ ၶႂ်ႈၼူမ်ထႅင်ႈ၊ ၵိၼ်ယဝ်ႉ ၶႂ်ႈၵိၼ်ထႅင်ႈ၊ ၼုင်ႈယဝ်ႉ ထီးယဝ်ႉ ၼုင်ႈယဝ်ႉ ထီးယဝ်ႉ ၶႂ်ႈၼုင်ႈ ၶႂ်ႈထီးထႅင်ႈ၊ ၸိူၵ်ႈယဝ်ႉၵေႃႈ ၸိူၵ်ႈၵူႈတီႈတီႈ ဢမ်ႇဢီႈ ဢမ်ႇတိူဝ်ႉ ဢီႈၵေႃႈ ႁူသမ်ႉၸၢင်ႈထွမ်ႇဢၼ်ၽိတ်း၊ တႃသမ်ႉၸၢင်ႈတူၺ်းဢၼ်ၽိတ်း၊ ႁူလင်သမ်ႉၸၢင်ႈၼူမ်ဢၼ်ၽိတ်း၊ သူပ်းသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉၸၢင်ႈၼုင်ႈထီးတိူဝ်ႉဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်း။ ၽိတ်းယူႇတိၵ်းတိၵ်းၼႃႇ။ မီးမိူဝ်ႈဢိမ်ႇ မိူဝ်ႈတိူၵ်ႈ မိူဝ်ႈသုတ်း မိူၼ်ၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇ ၽူၼ်တူၵ်းႁူဝ် ဢၢၼ်ႇႁူဝ်ပီမၼ်း ဢၢၼ်ႇႁူဝ် 7-8 ပီမၼ်း လူၼ်ႉၽင်ႇဢႃႈ ဢမ်ႇလူၼ်ႉ လေႃးၽၼေႃႈ မိူၼ်ၼၼ်။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢင်ႈလွႆၸွမ်း တႃႇတေႁဵတ်းႁႂ်ႈႁဝ်းလႆႈၵိူတ်ႇထဝ်ႈပဵၼ်တၢႆတိၵ်းတိၵ်း။ ၸိူဝ်းသမ်ႉတေပူၼ်ႉလွင်ႈတၢင်းတုၵ်ႉၶလႆႈၼႃႇ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ ႁူႉလွင်ႈတၢင်းတုၵ်ႉၶ တၢင်းၵွၼ်ႇ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ တေႃႇထိုင်မိူဝ်ႈလဵဝ်ၼႆႉ ဝႅၵ်ႇၶၼ်ႇထႃႇ ၶိုၼ်ႈၶိုၼ်ႈလူင်းလူင်း မိူဝ်ႈလဵဝ်ၼႆႉ တုၵ်ႉၶႁႃႉ။ တူဝ်ႁဝ်းၵူၺ်းၼင်ႇၵဝ်ႇၼႆႉ ပႆႇဝႃႈပိူၼ်ႈတိူဝ်ႉ ဢၼ်ႁဝ်းဝႅၵ်ႇပိူၼ်ႈၼၼ်ႉၼေႃႈ ဢမ်ႇၸႂ်ႈဝႃႈဝႅၵ်ႇမိူၼ်ဢၼ်ၸေးၶိုၼ်ႈၸေးလူင်း ဢမ်ႇၸႂ်ႈ။ မၼ်းဝႅၵ်ႇဝႆႉၼႂ်းၸႂ်ႁဝ်း ၸႂ်တိတ်းၵေႃႉၼႆႉ ၸႂ်တိတ်းၵေႃႉၼၼ်ႉ ပေႃးၸႂ်တိတ်းၵွင်ႈၵေႃႈ ဝႅၵ်ႇဝႆႉၵွင်ႈၼၼ်ႉၼႃႇ၊ ၸႂ်တိတ်းသွင်ၵေႃႉ ဝႅၵ်ႇသွင်ၵေႃႉၼၼ်ႉၼႃႇ၊ ၸႂ်တိတ်း 10 ၵေႃႉ 20 ၵေႃႉ ဝႅၵ်ႇ 10 ၵေႃႉ 20 ၵေႃႉၼၼ်ႉၼႃႇ။ ၸႂ်တိတ်းဢၼ်လႂ်ၵေႃႈ ဝႅၵ်ႇဢၼ်ၼၼ်ႉဝႆႉၼၼ်ႉၼႃႇ၊ ဢၼ်လႂ်ၼမ်ၵေႃႈ ဝႅၵ်ႇဢၼ်ၼၼ်ႉဝႆႉ ၼၵ်းဝႆႉၼႃႇ။ ၸင်ႇဝႃႈ ၸွင်ႇတူဝ်ၵူၺ်းၼႆၵေႃႈ မၼ်းပေႃးၼၵ်း မၼ်းပေႃးၶၢၼ်ၸႂ်ဢေႃႈ။ ပေႃးသမ်ႉၵႂႃႇဝႅၵ်ႇပိူၼ်ႈထႅင်ႈၼႆၵေႃႈ ၶႅၼ်းၼၵ်း ၶႅၼ်းၶၢၼ်ၸႂ်ထႅင်ႈ ဝႅၵ်ႇၶိုၼ်ႈဝႅၵ်ႇလူင်း တိၵ်းတိၵ်းၼႃႇ။ မၼ်းပဵၼ်ၵွင်ၼၵ်းလူင် ၵွင်ၶၼ်ႇထႃႇ ၵွင်ၼၵ်းလူင်။ ၸင်ႇဝႃႈ ဢၼ်ႁဝ်းမႃးၽိုၵ်းသၢင်ႈ တိုဝ်းၵမ်တြႃးၼႆႉ ၽိုၵ်းတႃႇတေပွႆႇဝၢင်း။ ၵွပ်ႈပိူဝ်ႈႁဝ်းယၢပ်ႇၼႃႇ မၼ်းၸင်ႇတေတုၵ်ႉၶ။ ပေႃးႁဝ်းပွႆႇယဝ်ႉၵေႃႈ မၼ်းၵေႃႈဢမ်ႇတုၵ်ႉၶ။ မိူၼ်ႁဝ်းယၢပ်ႇထၢၼ်ႇၾႆးဝႆႉၼႂ်းမိုဝ်းႁဝ်း ယၢပ်ႇၶွင်ႁွၼ်ႉၼၼ်ႉၼႃႇ မၼ်းမႆႈၼႃႇ ၵေႃႈသမ်ႉၶႂ်ႈယၢပ်ႇယူႇတိၵ်းတိၵ်း။ သမ်ႉတေလႆႈႁဵတ်းႁိုဝ်လႃႇ ပေႃးဢမ်ႇၶႂ်ႈမႆႈၼၼ်ႉ ပွႆႇ။ သတိမၼ်းမႆႈၵေႃႈ ႁူႉၵေႃႈပွႆႇ ၵေႃႈႁွင်ႉဝႃႈပွႆႇ ဝၢင်းၼႃႇ။ ဢၼ်ႁဝ်းဝႅၵ်ႇဝႆႉၼၼ်ႉ ၶိုဝ်းဝၢင်းၼႃႇ။ ၵွပ်ႈပိူဝ်ႈမၼ်း ႁဝ်းဝႅၵ်ႇဝႆႉၼႆ မၼ်းၸင်ႇတေၼၵ်းၼၼ်ႉၼႃႇ။ ၸႂ်တိတ်းဢၼ်ၼႆႉ ၸႂ်တိတ်းဢၼ်ၼၼ်ႉ ၼၼ်ႉပွင်ႇဝႃႈ ႁဝ်းဝႅၵ်ႇဝႆႉ ႁဝ်းဝႅၵ်ႇဝႆႉ ၼိူဝ်ဝႃႇၼိူဝ်ႁူဝ်ႁဝ်းဢႃႈ။ တႄႇဝႃႈ ၵၢၼ်ႁဝ်းမႃးၽိုၵ်းတြႃးၼႆႉ ၵၢၼ်တႃႇတေၽိုၵ်းပွႆႇဝၢင်း ၵၢၼ်တႃႇတေပွႆႇဝၢင်းၼႆႉ ပဵၼ်ႁဝ်းၼႃႇ။ ပေႃးမၼ်းၶဝ်ႈၸႂ်ငၢႆႈငၢႆႈၼႆၵေႃႈ ပဵၼ်ဢၼတ်ႉတၼႃႇ။ မီးသင် ၶႂ်ႈသင် ဢဝ်သင် ဢီႈၸိူဝ်ႉလွင်ႈဢႃႈ။ ၸႂ်တိတ်း ၸႂ်ၸပ်း ၸႂ်သိပ်းပႅတ်ႇသင်ယဝ်ႉဢေႈ ၼႂ်းၸူဝ်ႈၶၢဝ်း တီႈႁဝ်းၼင်ႈတြႃးၼႆႉ ဢမ်ႇၸႂ်ႈဝႃႈ ႁႂ်ႈပဵၼ်တင်းဝၼ်းၼင်ႇၵဝ်ႇ၊ ပေႃးပဵၼ်လႆႈၶႅၼ်းလီဢႃႈ။ ၼႂ်းၶၢဝ်းတၢင်း ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၵၼ်ၼၼ်ႉ ပေႃးပဵၼ်လႆႈၵူႈဝၼ်းၵေႃႈ ၶႅၼ်းၸဵဝ်းထိုင်ဢႃႈ။ ပဵၼ်လႆႈတင်းဝၼ်းတင်းၶိုၼ်းၵေႃႈ ၵူၺ်းဝႃႈ မၼ်းပဵၼ်လႆႈ မၼ်းပဵၼ်လႆႈသေတႃႉၼႆၵေႃႈ ႁိုဝ်ပဵၼ်လႆႈ မိူဝ်ႈႁဝ်းၼင်ႈၵေႃႈ ပေႃးပဵၼ်လႆႈတင်းဝၼ်းတင်းၶိုၼ်းၵေႃႈ ၶႅၼ်းၸဵဝ်းထိုင်ဝႆး။ ပဵၼ်လႆႈတင်းဝၼ်းတင်းၶိုၼ်းၼႆၵေႃႈ ပဵၼ်မိူၼ်ႁဝ်းတိုၵ်ႉၵျၢင်ႉတိုဝ်းၵမ် ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ 3 ၸူဝ်ႈမူင်းၼႆႉ ႁဵတ်းၸိူင်ႉၼႆယူႇသေႇသေႇၼႆၵေႃႈ ဢမ်ႇၶၢမ်ႇလႆႈၼင်ႇၵဝ်ႇ။ ပေႃးမၼ်းၽိုၵ်းယူႇသေႇသေႇၵေႃႈ မၼ်းၸင်ႇတေႁူႉၸၵ်းမေႃပွႆႇမေႃၽႃႈမေႃဝၢင်း တီႈၼႆႈၵႃႈ။ ပေႃးမၼ်းၽိုၵ်းဝႆႉၼႆၵေႃႈ ဢၼ်လႂ်ၵေႃႈ ဢဝ်မႃးဝႅၵ်ႇဝႆႉ၊ ဢၼ်လႂ်ၵေႃႈ ဢဝ်မႃးၵဵပ်းသိမ်းဝႆႉ။ မေႃၸုၼ်ႉမေႃၽႃႈမေႃဝၢင်းၼႆၵေႃႈ မၼ်းၵေႃႈတေတုၵ်ႉၶ ၵႄႈၼႃႇ။ ၵွပ်ႈပိူဝ်ႈၼၼ် ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆ ဢၼ်လႂ်ပဵၼ်တုၵ်ႉၶ ဢၼ်လႂ်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ မၼ်းသႅၵ်ႇဝႆႉလီလီငၢမ်းငၢမ်းယဝ်ႉ။ တႃႇတေႁဵတ်းႁိုဝ် ႁဵတ်ႇႁၢင်ႈဢွၼ်သွင်တုၵ်ႉၶၼႆႉ တူၵ်းၵႂႃႇၼႆႉ တေလႆႈႁဵတ်းႁိုဝ်။ မၼ်းမီးၵႃႈတုၵ်ႉၶတိၵ်းတိၵ်းၵူၺ်းႁႃႉ၊ ဢၼ်သုၶၼႆႉ ဢမ်ႇမီးႁႃႉ။ ပေႃးမၼ်းမီးငဝ်ႈဢၵျွင်းတုၵ်ႉၶၵေႃႈ ငဝ်ႈဢၵျွင်းသုၶၼႆႉ လူဝ်ႇမီးယူႇယဝ်ႉၼႆ မၼ်းလီထၢမ်ဢေႃႈ။ ပေႃးဢမ်ႇၸႂ်ႈ ပိူၼ်ႈဝႃႈ တုၵ်ႉၶၵေႃႈ တုၵ်ႉၶတိၵ်းတိၵ်း ၸၢင်ႈႁဵတ်းႁိုဝ်။ ၵၢမ်ႇမီးၶႃႈၼႆႉ ဢဝ်လူး၊ တုၵ်ႉၶၵေႃႈ ၵႃႈတုၵ်ႉၶၵူၺ်း မိူဝ်ႈသုၶၵေႃႈ မီးယူႇၼႃႇ။ ဢမ်ႇၸႂ်ႈတုၵ်ႉၶ ထိုင်ဝၼ်းမၢင်ၵဝ်ႇလူးၼႆ။ ၶႂ်ႈဝႃႈၸိူင်ႉၼၼ်ၵေႃႈ တေဝႃႈၼင်ႇၵဝ်ႇ။ တီႈတႄႉ မၼ်းလူဝ်ႇမီးလွင်ႈတွင်ႈထၢမ်ဢႃႈ။ ပေႃးမၼ်းမီးဢၵျွင်းတုၵ်ႉၶ ဢၵျူဝ်းတုၵ်ႉၶၼႆၵေႃႈ ဢၵျွင်းသုၶၼႆႉ တေမီးယူႇၵႃႈၼႆ၊ ဢၵျူဝ်းသုၶ ဝႃႈၼႆၵေႃႈ တေမီးတႄႉယူႇၼႆ။ ပိူၼ်ႈပေႃးဝႃႈ ဢရိယသဵတ်ႈၸႃႇၼၼ်ႉၼႃႇ၊ သဵတ်ႈၸႃႇဢၼ်မၢၼ်ႇမႅၼ်ႈၼၼ်ႉ မီးယူႇသီႇပိူင်ၼႃႇ။ တႃႇတေႁဵတ်းႁႂ်ႈ ဢမ်ႇၵိူတ်ႇထဝ်ႈပဵၼ်တၢႆထႅင်ႈ တေဢမ်ႇလႆႈတုၵ်ႉၶထႅင်ႈၼၼ်ႉ တေလႆႈႁဵတ်းႁိုဝ်။ ပေႃးဝႃႈယင်းတိုၵ်ႉၵိူတ်ႇတၢႆယူႇၵေႃႈ တေတုၵ်ႉၶ။ ပေႃးႁႃတၢင်းတေဢမ်ႇၵိူတ်ႇတၢႆၼၼ်ႉၵေႃႈ တေပူၼ်ႉဢႃႈ တၢင်းတုၵ်ႉၶ။ တေလႆႈႁဵတ်းႁိုဝ်လႆႈႁႃ လႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ႁွင်ႉဝႃႈ သဵၼ်ႈတၢင်းမၵ်ႉ။ သဵၼ်ႈတၢင်းမၵ်ႉၼႆႉ ပဵၼ်ပိၺ်ႇၺႃႇ သီႇလ သမႃႇထိၵေႃႈဝႃႈ၊ ပဵၼ်မၸ်ႉၸျိမပတိပတႃႇၼႆၵေႃႈဝႃႈ။ မၸ်ႉၸျိမပတိပတႃႇၼႆႉ ပွင်ႇဝႃႈ ပိၺ်ႇၺႃႇ ဢွၼ်ႁူဝ်ထူၼ်းၼႃႇ၊ ယဝ်ႉၵေႃႈ သီႇလ၊ ယဝ်ႉၵေႃႈ သမႃႇထိ။ ၵွပ်ႈပိူဝ်ႈပိၺ်ႇၺႃႇ မၼ်းတေတတ်းပႅတ်ႈၵိလေႇသႃႇ။ ၼႃႇ ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈႁဝ်းမီးၺၢၼ်ႇပိၺ်ႇၺႃႇ။ ၺၢၼ်ႇပိၺ်ႇၺႃႇၼႆႉ မၼ်းတေတတ်းပႅတ်ႈႁူဝ်ႁၢၵ်ႈငဝ်ႈ ဢၵျွင်းၵိလေႇသႃႇ။ လွင်ႈသိၼ်သီႇလၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်။ လွင်ႈသမႃႇထိၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ ၵွပ်ႈဝႃႈ သိၼ်သႂ်ၸႂ်ၼိမ် ၺၢၼ်ႇၵိူတ်ႇ။ ၼႃႇ ပေႃးသိၼ်သႂ်ယဝ်ႉၵေႃႈ ၸႂ်ၼိမ်၊ ၸႂ်ၼိမ်ယဝ်ႉၼႆၵေႃႈ ပိၺ်ႇၺႃႇၵေႃႈၵိူတ်ႇ။ တႃႇတေႁဵတ်းႁႂ်ႈၸႂ်ၼိမ်ၼႆၵေႃႈ ႁဝ်းၵေႃႈႁဵတ်းၵၼ်ယူႇၼႃႇ။ တႃႇတေႁဵတ်းႁႂ်ႈႁဝ်းမီးသိၼ်ၼႆၵေႃႈ ယူႇၸွမ်းပၵ်းပိူင်ၼႆၵေႃႈ ႁဝ်းၵေႃႈယွၼ်းၶေႃၵၼ်ယူႇ။ ဢဝ်ဢထိထၢၼ်ႇ လႄႈ တေဢမ်ႇၽိတ်းသိၼ်ၽိတ်းထမ်းၼၼ်ႉ ၼႃႇ ႁဝ်းၵေႃႈ ၸၢင်ႈတိုဝ်းၵမ်ၵၼ်ယူႇ မီးဝႆႉယူႇ။ ၵွပ်ႈပိူဝ်ႈၼၼ်လႄႈ ၽူႈယိင်းလိူဝ်သေပိၺ်ႇၺႃႇသမ်ႉ ဢမ်ႇဢဝ်သိၼ် ဢမ်ႇမီးသိၼ် ဢမ်ႇထိင်းသိၼ်ၼႆၵေႃႈ မီးသမႃႇထိၼႆၵေႃႈ မၼ်းဢမ်ႇလႆႈၼင်ႇၵဝ်ႇ။ ၸင်ႇဝႃႈ ႁဝ်းဢွၼ်ၵၼ်မႃးႁဵတ်းၼင်ႈတြႃး ၽွင်းယၢမ်းလဵဝ်ၼႆႉ ဢၼ်မၼ်းၼင်ႈၽႃႇဝၼႃႇၼႆႉ မၼ်းပဵၼ်သမ်ႇမႃႇသမႃႇထိ။ ဢၼ်ၼၼ်ႉလႄႈ ႁဝ်းပေႃးတေတိုၼ်ႇႁူႉတူဝ်ဝႆႉသေႇသေႇၼႆႉ ယႃႇပေၼိုင်ၼႃႇ ယႃႇပေၽိုၼ်ႉၼႃႇ ယႃႇပေၶၢႆႉၼႃႇ။ ပေႃးဢမ်ႇၶၢႆႉၼိုင်ယဝ်ႉၼႆ ၸဵပ်းၼႆႉ မၼ်းႁၼ်လီလီ၊ တုၵ်ႉၶၼႆႉ ႁၼ်လီလီ။ ပေႃးတုၵ်ႉၶၸဵပ်းႁၼ်လီလီမႃးၼႆ ၸႂ်ၵေႃႈၼိမ်ဢႃႈ။ သမ်ႇမႃႇဝႃႇယႃႇမၼႆႉၵေႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ယႃႇပေၶၢႆႉ ယႃႇပေယၢႆႉ ယႃႇပေၼိုင်။ ဢၼ်ၼႆႉ မၼ်းယူႇၼႂ်းၸုမ်းၶွင်သမႃႇထိ။ ပေႃးႁဝ်းၼင်ႈလူင်းၵႂႃႇၵေႃႈ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉဢႃႈ။ ဢၼ်ႁဝ်းဝၢင်းပၵ်းပိူင်ဝႆႉၼႆႉၵေႃႈ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉတင်းမၼ်းဢႃႈ။ မၼ်းၸႂ်ႈဝႃႈ ပိူၼ်ႈတႃႇတေဝၢင်းၼႆႉ မၵ်းမၼ်ႈဝႆႉၸႂ်ႈ၊ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉၶွင်မၼ်းဢႃႈ။ ၸင်ႇဝႃႈ ပေႃးႁဝ်းဝၢင်းၵႂႃႇယဝ်ႉၼႆၵေႃႈ ၼိုင်ႈ သမ်ႇမႃႇဝႃႇယႃႇမ ဢထိထၢၼ်ႇႁဝ်းၼၼ်ႉၼႆႉ ယႃႇပေမၼ်းလူႉၼႃႇ။ ပေႃးၼင်ႈႁဝ်းၵေႃႈ ၼႂ်လႄႈ မၼ်းပေႃးတေတိုၼ်ႇႁူႉတူဝ်ဝႆႉသေႇသေႇၼၼ်ႉ ယႃႇပေၵုမ်ႇၵႃႈဝူၼ်ႉတၢင်းလင်တၢင်းၼႃႈၼႃႇ၊ တိုၼ်ႇႁူႉတူဝ်သေႇသေႇလႄႈၼႆႉ။ ၵူၺ်းၵႃႈ ပေႃးႁဝ်းဢမ်ႇၼိုင် ဢမ်ႇတူင်ႉ ဢမ်ႇၽိုၼ်ႉ ဢမ်ႇၶၢႆႉၼႆတႄႉၵေႃႈ မၼ်းတိုၼ်းတိုၼ်ႇႁူႉတူဝ်သေႇသေႇ။ ပေႃးမၼ်းၸဵပ်း မီးတုၵ်ႉၶၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ၸႂ်ၼႆႉၼိမ်ဢႃႈၵႂႃႇ။ တႄႇသမႃႇထိ ပေႃးႁဝ်းမၼ်ႈသၼ်ႇၶွၼ်ႈ ယုၵ်ႉယၢႆႉၶၢႆႉၼႆၵေႃႈ မၼ်းၵေႃႈတင်ႈမၼ်ႈဢႃႈ။ ပေႃးမၼ်းၶွၼ်ႈၵႂႃႇၶွၼ်ႈမႃးၼႆ မၼ်းမၼ်ႈဢႃႈ။ တွင်းႁဝ်းတူၺ်းၵူၼ်းၼၼ်ႉၼႃႇ ၼႆႉတေလႆႈၵိုတ်းလီလီၼႃႇ ယၵ်ႉတူၺ်းလီလီၵွၼ်ႇၼႃႇ ႁဝ်းတေတူၺ်းယၢင်ႇၼိုင်ႈၸိူဝ်ႉၼိုင်ႈလွင်ႈၼႆႉ ၵူဝ်မၼ်းမၢၼ်ႇၼႆ ဢဝ်တႃတိၵ်းတူၺ်းလီလီၵွၼ်ႇၼေႃႈ။ ၼင်ႇမၼ်းတေသိုဝ်ႈလီ ၼင်ႇမၼ်းတေႁၼ်လီလီဝႃႈ ပဵၼ်သင်တႄႉတႄႉ ဢၼ်ဝႃႈၼၼ်ႉ တေလႆႈၼိမ်ၼိမ်ဝႆႉတူၺ်းၼႃႇ။ ပေႃးၶွၼ်းၵႂႃႇၶွၼ်းမႃးၼႆၼႆႉ မၼ်းတေၵႂႃႇႁၼ်ယၢင်ႇလႃႇ။ ၵူၼ်းၵေႃႉႁၼ်ပဵၼ်သွင်ၵေႃႉ သွင်ၵေႃႉႁၼ်ပဵၼ်သီႇၵေႃႉ ႁၼ်ဝူဝ်းပဵၼ်ၵႂၢႆး ႁၼ်ၵႂၢႆးပဵၼ်ဝူဝ်းပႅတ်ႈယဝ်ႉ။ မၼ်းႁၼ်လီယဝ်ႉၼႃႇ။ ၸင်ႇဝႃႈ သမ်ႇမႃႇသမႃႇထိၼႆႉ ပွင်ႇဝႃႈ တင်ႈမၼ်ႈ မိူၼ်ၵူၼ်းႁေႃႈလူတ်ႉႁေႃႈၵႃး ႁေႃႈသိင်ႇၵေႇ ႁေႃႈၸိူင်ႉၼၼ်ၼႃႇ။ ပေႃးၵုမ်ႇၵႂႃႇဝိတ်ႉသၢႆႉဝိတ်ႉၶႂႃၼႆႉ တူၺ်းတၢင်းၼႃႈ ပၵ်းၶိတ်ႉဢႃႈ။ ယဵပ်ႇတိၵ်းတိၵ်းၵေႃႈ တၢင်းၼႃႈ လီၵႂႃႇၸိူဝ်း တူၺ်းလႆႈၼႃႇ။ မိူၼ်ၵူၼ်းမဝ်းၼၼ်ႉၼႃႇ ၶႂ်ႈတမ်ၽႂ်ၵေႃႈတမ်။ မိူၼ်ၵူၼ်းၶီႇသိင်ႇၵေႇ ၶီႇလူတ်ႉၶိူင်ႈဢႃႈ ၵမ်းဝိတ်ႉၵႂႃႇဝိတ်ႉမႃး ငဵင်ႇၵႂႃႇငဵင်ႇမႃး ပၵ်းၶိတ်ႉတူၵ်းႁူၺ်ႈဢဝ်။ မဵဝ်းၵူၼ်းမဝ်းၼႆႉ ပိူၼ်ႈၶီႇၼၼ်ႉ။ ပေႃးၵူၼ်းလီတႄႉၼႆႉၵေႃႈ မၼ်းလူဝ်ႇတူၺ်းတၢင်းၼၼ်ႉၵေႃႈ ႁဝ်းမႃးၼင်ႈတြႃးၸိူင်ႉၼၼ်ၼၼ်ႉၵေႃႈ မၼ်းပဵၼ်သမႃႇထိမဝ်းဢႃႈ။ ပေႃးႁဝ်းၶွၼ်းၵႂႃႇၶွၼ်းမႃးၵေႃႈ မၼ်းမိူၼ်ၵူၼ်းမဝ်းလဝ်ႈၼၼ်ႉၼႃႇ။ မၼ်းတေၵႂႃႇႁၼ်လႆႈလႃႇ တြႃး။ ႁဝ်းၼင်ႈလၢႆပွၵ်ႈလၢႆပွၵ်ႈၵေႃႈ မၼ်းၵေႃႈတေဢမ်ႇၶိုၼ်ႈၼၼ်ႉၼႃႇ။ မၼ်းပဵၼ်ႁိုဝ်မႃးၼႆၵေႃႈ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵေႃႈၼႆ သွင်မႃးၵေႃႈ မၼ်းမိူၼ်ၼင်ႇမႄႈၵႆႇငွမ်းၶႆႇဝႃႈ။ ပေႃးမၼ်းငွမ်းၼိမ်ၼိမ် ၶႆႇၼႆႉ မၼ်းၸင်ႇတေတႅၵ်ႇဝႃႈ။ ၵမ်းငွမ်းႁေ လုၵ်ႉႁေ ငွမ်းႁေ လုၵ်ႉႁေ ငွမ်းတႄႉတႄႉၼၼ်ႉၼႃႇ ပေႃးႁႃလီဢုၼ်ႇမႃး လုၵ်ႉပႅတ်ႈလႄႈ ၶႆႇၵေႃႈပဵၼ်ၶႆႇႁၢင်ႉပႅတ်ႈဢႃႈ။ မီးယူႇၼေႃႈ ၶႆႇႁၢင်ႉ။ တြႃးၵေႃႈၼၼ်ႉၼင်ႇၵဝ်ႇ၊ ပေႃးငွမ်းတႅၵ်ႇၵေႃႈ ႁၢင်ႉၼင်ႇၵဝ်ႇ။ တြႃးၵေႃႈ ပေႃးႁၢင်ႉၵေႃႈ ၶႂ်ႈႁၢင်ႉတိၵ်းတိၵ်း။ ၸႂ်ႈတႄႉ ဢမ်ႇၸႂ်ႈ ဢမ်ႇႁူႉၼႃႇ။ ၵူၼ်းၼၼ်ႉ ပိူၼ်ႈတႄႇၼႃႈႁေႃတေႃႇႁိူၼ်းၼၼ်ႉ ပေႃးၸိူၵ်ႈႁၢင်ႉ ႁၢင်ႉတိၵ်းတိၵ်းၵႂႃႇ မၼ်းပဵၼ်ဢၵျၢင်ႉၵႂႃႇ။ ပေႃးပႅတ်ႈယဝ်ႉ ၶႂ်ႈပႅတ်ႈတိၵ်းတိၵ်းၵႂႃႇ။ ပေႃးမီးၽူဝ်မီးမေးၵေႃႈ ပေႃးၶႂ်ႈပႅတ်ႈယဝ်ႉ ပေႃးပႅတ်ႈယဝ်ႉ ပႅတ်ႈပွၵ်ႈ ၶႂ်ႈပႅတ်ႈသွင်ပွၵ်ႈသၢမ်ပွၵ်ႈ ၶႂ်ႈပႅတ်ႈတိၵ်းတိၵ်းၵႂႃႇ ၶႂ်ႈႁၢင်ႉတိၵ်းတိၵ်းၵႂႃႇ။ ၼႆႉထၢင်ႇဝႃႈ ဢၼ်မႂ်ႇလီလီ လိူဝ်သေၵဝ်ႇ ႁၢင်ႉတိၵ်းတိၵ်းၼၼ်ႉၼႃႇ။ ပၢႆသိူဝ်ၺႃးမီၼၼ်ႉၼႃႇ ပၢႆမီၺႃးၸၢင်ႉၼၼ်ႉၼႃႇ ၺႃးၸၵ်းၶေႇ မၼ်းဝႃႈၼၼ်။ မိူၼ်ၼၼ်ၼင်ႇၵဝ်ႇ ဢၼ်တြႃးၵေႃႈ ႁဵတ်းသင်ၵေႃႈ ပေႃးဢမ်ႇႁဵတ်းထိုင်တီႈထိုင်တၢင်း ႁဝ်းဢမ်ႇၸိမ်းတူၺ်းထိုင်တီႈထိုင်တၢင်း ပၵ်းပိူင်တႅၼ်းႁဝ်းသွၼ်ဝႆႉၼႆႉ ႁဝ်းဢမ်ႇၸွမ်းထိုင်တီႈထိုင်တၢင်း ဢမ်ႇႁဵတ်းၸွမ်းမိူၼ်ၼင်ႇ ဢၼ်ႁဝ်းၵျၢင်ႉတိုဝ်းၵမ်ၼႆႉ သွၼ်တိုဝ်းၵၼ်ၼႆႉတႄႉၵေႃႈ ႁဝ်းၵေႃႈ ႁဵတ်းပဵၼ်ပၢၵ်ႇတီႈႁဵင်တီႈၵေႃႈ မၼ်းၵေႃႈၶႃႈၼၼ်ႉ မၼ်းတေဢမ်ႇမီးဢၵျူဝ်း။ ပေႃးၶႂ်ႈႁူႉဝႃႈ မီးဢၵျူဝ်းၼႆႉ မၼ်းထိုင်လႂ်တႄႉတႄႉ တူၺ်းလီလီဝႃႈ ဢၼ်တီႈပၵ်းပိူင်ပိူၼ်ႈဝၢင်းဝႆႉၼႆႉ ၸွင်ႇမၼ်းတေပဵၼ်တႄႉလႆႈယူႇႁႃႉၼႆ လႆႈထူပ်းတႄႉယူႇ ပေႃးႁဵတ်းတႄႉၵေႃႈ ၼႆႉ ပေႃးဢမ်ႇႁဵတ်းတႄႉၵေႃႈ မၼ်းထူပ်းၼႃႇ မၼ်းၼႃႇ ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မၼ်းတေပဵၼ်ဢီးပဵၼ်တြႃးႁၢင်ႉပႅတ်ႈၼႃႇ။ ပေႃးၵႂႃႇႁႃ ၼႃႇ ပေႃးထိုင်တီႈဢမ်ႇႁဵတ်းတႄႉမႃးၼႆၵေႃႈ သမ်ႉၶၢႆႉၵႂႃႇၶၢႆႉမႃး တီႈတီႈၼၼ်ႉၼႃႇ။ ၼႆႉၵေႃႈ ပေႃးၶႂ်ႈႁူႉဢရသႃႇမၼ်းတႄႉတႄႉၼႆၵေႃႈ ႁဝ်းလူဝ်ႇလႆႈၸွမ်းပၵ်းပိူင် ဢမ်ႇၸႂ်ႈဝႃႈ တီႈလႂ်ၼႆ တီႈလႂ်ၵေႃႈမိူၼ်ၵၼ်ၼႃႇ ပိူၼ်ႈမီးပၵ်းပိူင်မူတ်းမူတ်းလူး။ တီႈပိူၼ်ႈၵျၢင်ႉတိုဝ်းၵမ်တြႃးၼၼ်ႉ ပေႃးႁဝ်းၸွမ်းပၵ်းပိူင်တႄႉတႄႉၼႆႉ မၼ်းတိုၼ်းႁူႉ မၼ်းထိုင်မွၵ်ႈၵႃႈႁိုဝ် ပဵၼ်လႆႈၸိူင်ႉႁိုဝ် ပိူၼ်ႈႁဵတ်းလႆႈမွၵ်ႈၵႃႈႁိုဝ် ႁဵတ်းတႄႉႁႃႉ ဢမ်ႇႁဵတ်းတႄႉႁႃႉ လႆႈတႄႉႁႃႉ ဢမ်ႇလႆႈတႄႉႁႃႉၼႆၵေႃႈ မၼ်းႁူႉ။ ၸင်ႇဝႃႈ ႁဵတ်းသင်ၵေႃႈ ႁဵတ်းႁႂ်ႈထိုင်တီႈထိုင်တၢင်း ၶုတ်းၼမ်ႉ လမ်ၼမ်ႉႁႂ်ႈထိုင်သၢႆးဝႃႈ ၼွၼ်းငၢႆႁႂ်ႈပေႃးႁၼ်တွင်ႉၽႃႉဝႃႈ ႁဵတ်းသင်ၵေႃႈ ႁဵတ်းႁႂ်ႈပေႃးသုတ်းသုတ်းဝႃႈ။ ပေႃးမိူဝ်ႈလႂ်ၼႆႉ မီးၵႂၢမ်းထၢမ် မီးၵႂၢမ်းတွပ်ႇဝႆႉတႄႉၵေႃႈ ဢၼ်ၼၼ်ႉၼႆႉ မၼ်းလူဝ်ႇသွၵ်ႈႁႃၶိုၼ်းၼႃႇ လူဝ်ႇႁႃသြႃႇသုမႃးထၢမ်ဢႃႈ။ ပေႃးမိူဝ်ႈႁဝ်းယင်းမီးၵႂၢမ်းတွပ်ႇယူႇၼႆႉ ႁဝ်းလူဝ်ႇႁဵတ်းၵႂႃႇ ႁဝ်းလူဝ်ႇၵျၢင်ႉၵႂႃႇ မၼ်းမီးလၢႆၶၼ်ႈလၢႆတွၼ်ႈ။ ၵူၼ်းႁဝ်းပေႃးႁႃတြႃးတႄႉတႄႉ မၼ်းႁဵတ်းၸိူင်ႉၼၼ်ၼႃႇ။ ပေႃးထိုင်တီႈဝႃႈ မၼ်းသုတ်းယဝ်ႉဝႃႈ တွပ်ႇလႆႈယဝ်ႉဝႃႈၼႆ ဢၼ်ၼၼ်ႉပွင်ႇဝႃႈ တၢင်းႁူႉၵေႃႈမီးၶႃႈၼၼ်ႉၼႃႇ။ ဢၼ်ၼၼ်ႉ ႁဝ်းလူဝ်ႇႁႃသြႃႇသုမႃးၶႃႈ။ သြႃႇသုမႃးႁဝ်း တိူၵ်ႈၶႃႈၼၼ်ႉၼႃႇ။ တႄႇပေႃးမၼ်းထိုင်မေႃႈၶၼႃႇၼႆၼႆႉ ႁဝ်းလူဝ်ႇၶတ်းၸႂ်လီလီၵႂႃႇ။ မၼ်းၸိူင်ႉၼႆ ၽြႃးပဵၼ်ၸဝ်ႈၵေႃႈဝႃႈဝႆႉၼၼ်ႉၼႃႇ ၼႂ်းပုတ်ႉထဝႃႇၸႃႇၼႆႉမီးဢႃႈ ဢွင်ႈတီႈမီးယူႇသီႇတီႈၼၼ်ႉ တီႈလီယူႇလႄႈ ဢမ်ႇလီယူႇ ဢၼ်ၼႆႉၵေႃႈ ၵႆႉႁေႃးသေႇသေႇ။ ဢွင်ႈတီႈမၢင်တီႈၼႆႉ ၵတ်းပူၼ်ႉမႆႈပူၼ်ႉ ယုင်းၵေႃႈလိူင်ႇ ႁိၼ်ႉၵေႃႈလိူင်ႇ ငူးၵေႃႈလိူင်ႇ ႁႃလႃႉတၢင်းၵိၼ်ၵေႃႈဢမ်ႇတဵမ် ၸႂ်ၵေႃႈဢမ်ႇၼိမ် ပိၺ်ႇၺႃႇၵေႃႈဢမ်ႇၵိူတ်ႇ တႃႇတေထၢမ်တြႃး ဢၼ်ပိူၼ်ႈတေၵႄႈလိတ်ႈၵေႃႈဢမ်ႇမီး ယႃႇပေယူႇဢႃႈ။ ယူႇဝၼ်းၵေႃႈသုမ်းဝၼ်းၼိုင်ႈဝႃႈ ယႃႇပေသေလၢႆယူႇ ပၢႆႈၵမ်းလဵဝ်ဝႃႈ ၼႆ ၽြႃးပဵၼ်ၸဝ်ႈႁေႃးဝႆႉၼႃႇ။ ၵေႃႈၼႂ်းဢွင်ႈတီႈၼႆႉ ဢမ်ႇၵတ်းပူၼ်ႉ ဢမ်ႇမႆႈပူၼ်ႉ ယႃႇဝိၸႃႉတဵမ်ထူၼ်ႈ လွင်ႈယူႇလွင်ႈသဝ်းၵေႃႈ ၶႅမ်ႉလီယူႇ တီႈယူႇၵေႃႈ သၢင်ႇထုၵ်ႇယူႇ ၵူၺ်းၵႃႈ ၸႂ်ႁႂ်ႈမၼ်းၼိမ် ၺၢၼ်ႇၵေႃႈဢမ်ႇၵိူတ်ႇ။ ၵူၼ်းတႃႇတေတွင်ႈထၢမ်တြႃး တႃႇတေၵႄႈလိတ်ႈ ပျႅတ်ႉသၼႃႇ ဢၼ်ႁဝ်းၵျၢင်ႉတြႃးၼႆႉၵေႃႈဢမ်ႇမီး။ ၼၼ်ႉၵေႃႈ ယႃႇပေသေလၢႆယူႇဢႃႈ မၼ်းမီးဢၵျူဝ်းသင်ၵေႃႈ ဢွင်ႈတီႈမၢင်တီႈၼၼ်ႉ ၵတ်းပူၼ်ႉမႆႈပူၼ်ႉ ယုင်းလိူင်ႇ ႁိၼ်ႉလိူင်ႇ တူဝ်သတ်းတူဝ်ထိူၼ်ႇၵေႃႈလိူင်ႇ ၵူၺ်းၵႃႈ ၸႂ်သမ်ႉၼိမ် ပိၺ်ႇၺႃႇသမ်ႉၵိူတ်ႇ တၢၼ်ႇတေတွင်ႈထၢမ်တြႃးၵေႃႈမီးၼႆ ၼႆႁႂ်ႈယိူၼ်ႉဢဝ်ဢႃႈ။ မၼ်းမီးဢၼ်ႁႄႉမၼ်းယူႇၼႃႇ ႁဝ်းဝႃႈ ထၢင်ႇလႆႈယူႇလီလီၼႆၵေႃႈ မိူၼ်ဢၼ်ႁဝ်းမႃးၼင်ႈဝၼ်းလဵဝ်ၼႃႇ ပေႃးယူႇတၢင်းၼွၵ်ႈၼႆ ယုင်းၼမ်ၼေႃႈ၊ ပေႃးၶဝ်ႈမႃးတၢင်းၼႂ်းၼႆ ယုင်းဢမ်ႇမီး။ ၼၼ်ႉၵေႃႈ ဢဝ်သုတ်းၵၢင်ၵေႃႈ ယုင်းဢမ်ႇမီး။ မၼ်းၵေႃႈႁႄႉလႆႈၼၼ်ႉၼႃႇ ႁဝ်းဝႃႈ။ ဢၼ်ၼၼ်ႉတႄႉ လီယူႇဝႃႈ။ ႁဝ်းၵိူတ်ႇမႃး ဢမ်ႇၸႂ်ႈဝႃႈ လူဝ်ႇလႆႈၵိၼ်ယူႇတိၵ်းတိၵ်းၼႆဝႃႈ၊ ၵိၼ်ပိူဝ်ႈလူဝ်ႇလဵင်ႉဢသၢၵ်ႈႁဝ်းၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်းဝႃႈ။ ပေႃးယင်းတိုၵ်ႉမီးၵိၼ်ယူႇၼႆတႄႉၵေႃႈ လူဝ်ႇယိူၼ်ႉယူႇဝႃႈ၊ ယႃႇပေၵၢၼ်ႉ။ ၵမ်းၼႆႉ သီႇမႃးၼႆႉ တီႈယူႇတၼ်းသဝ်းၵေႃႈၶႅမ်ႉ၊ ၵတ်းပူၼ်ႉမႆႈပူၼ်ႉ၊ ယုင်းၵေႃႈဢမ်ႇမီး၊ ႁိၼ်ႉၵေႃႈဢမ်ႇမီး၊ တူဝ်ထိူၼ်ႇၵေႃႈဢမ်ႇၼမ်၊ ၸႂ်ၵေႃႈၼိမ် ၺၢၼ်ႇၵေႃႈၵိူတ်ႇ၊ တၢၼ်ႇတေထွင်ႇထၢမ်တြႃးၼၼ်ႉၵေႃႈ မီးသေႇသေႇ။ ဢၼ်ၼၼ်ႉတႄႉ ယႃႇပေၵႂႃႇတၢင်းလႂ်ဢဝ်ဢႃႈ၊ ယူႇတေႃႇၸူဝ်ႈဢဝ်ဢႃႈ၊ ယႃႇပေမိူဝ်းဢဝ်ဢႃႈ၊ ယႃႇပေၵႂႃႇဝူၼ်ႉၵႂႃႇတၢင်းလႂ်ဢဝ်ဢႃႈ။ ၽြႃးပဵၼ်ၸဝ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႃၸႂ်လုၵ်ႈႁၵ်ႉၼႆႉ ဢမ်ႇၸႂ်ႈ။ မိူၼ်ၼင်ႇ ဢၼ်လႂ်မၼ်းသၢင်ႇထုၵ်ႇ တႃႇလုၵ်ႈၼွင်ႉတပႄးၼႆႉၵေႃႈ ၽြႃးပဵၼ်ၸဝ်ႈႁေႃးဝႆႉလီလီၼႃႇ။ တီႈၵေႇသုတ်းမၼ်းၼႆႉၵေႃႈ ဢၼ်လမ်ႇလွင်ႈမၼ်းၼႆႉၵေႃႈ ႁဝ်းလူဝ်ႇမီးၺၢၼ်ႇ ၸႂ်ႁဝ်းလူဝ်ႇၼိမ် ယဝ်ႉၵေႃႈ တေလႆႈမီးတီႈဢၼ်ၵႄႈလိတ်ႈပျႅတ်ႉသၼႃႇတြႃးၼၼ်ႉၼႃႇ။ ပေႃးမၼ်းမီးၼႆ မၼ်းတေၵူဝ်။ ႁဝ်းႁဵတ်းၵၢၼ်တြႃးၼႃႇ တေႁဵတ်းၵႂႃႇၵေႃႈ ပိူၼ်ႈဝႃႈ မေႃယွင်ႇၵၼ်ဝႃႈၼၼ်။ ပေႃးဢဝ်တၢမ်လွင်ႈႁဝ်းၵႂႃႇၼႆ ႁဝ်းဢမ်ႇထွမ်ႇလီလီ ဢမ်ႇၶဝ်ႈၸႂ်လီလီ ဢဝ်ဢႃႇယုင်ႇႁဝ်းဝႃႈ ဢဝ်ဢလူဝ်ႇႁဝ်းဝႃႈ ဢဝ်သၼ်ႇတႃႉႁဝ်းဝႃႈ ႁဝ်းၵေႃႈႁဵတ်းမၢၼ်ႇၶွင်ႁဝ်းတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ႁဵတ်းၵႂႃႇႁဵတ်းမႃးၵေႃႈ ယင်းၸၢင်ႈမေႃယွင်ႇၼႃႇၶႃႈ။ ပေႃးၸွမ်းပၵ်းပိူင်ၼႆၼႆႉ ႁဝ်းႁဵတ်းၸွမ်းတီႈဢၼ် ပၵ်းပိူင်တီႈဢၼ်ပိူၼ်ႈသင်ႇပိူၼ်ႈသွၼ်ႁဝ်းဝႆႉၼႆႉ တႃႇမၼ်းတေၽိတ်းမၼ်းဢမ်ႇမီးဢႃႈ။ ၵေႃႈၼႆ ပေႃးမၼ်းႁၼ်ၸဵပ်းလီလီ ႁၼ်တုၵ်ႉၶလီလီၼႆႉ ၸႂ်ၼႆႉမၼ်းထၢင်ႇဢဝ်ၵူႈၸိူဝ်ႉၵူႈလွင်ႈၼေႃႈ။ ၸႂ်ၼႆႉလီၵူဝ်ၼႃႇ။ ပေႃးဝႃႈၸဵပ်းမၼ်းၸဵပ်းတႄႉတႄႉၼႆႉ ၸႂ်ၼႆႉၶႂ်ႈပဵၼ်သင်ၵေႃႈပဵၼ်ၼႆၼႆႉဢႃႈ။ ၵမ်းဝူၼ်ႉတႂ်ႈဝူၼ်ႉၼႂ်း ၵမ်းၵႂႃႇႁၼ်တႂ်ႈႁၼ်ၼိူဝ် မၼ်းၵႂႃႇတၢင်းပုၼ်ႉၼမ်ဢဝ်ၼႃႇ ၵႂႃႇတၢင်းဢႃႇယုင်ႇၼမ်ဢဝ်ၼႃႇ။ ပေႃးမၼ်းမီးပိုၼ်ႉထၢၼ်ဝႆႉ ၵႂႃႇႁၼ်တႂ်ႈႁၼ်ၼိူဝ် တူၵ်းၸႂ်ၼႆ ယွင်ႇပႅတ်ႈဢႃႈ မၼ်းဝႃႈၼၼ်။ ႁူဝ်ၸႂ်ၵီႈပႅတ်ႈၸိူင်ႉၼၼ် ၵႂႃႇႁၼ်ၽီလူးၼႆႉ ၵၢၼ်ပဵၵ်ႉတႃႇၼႆႉ ဢၼ်ၼၼ်ႉ သုရၵၢႆၼႆႉ ၸိူင်ႉၼၼ် ႁၼ်ၽဵတ်ႇႁၼ်ၽီၼႆႉ ၸိူင်ႉၼၼ် မၼ်းၵေႃႈၵူဝ်ၽဵတ်ႇၵူဝ်ၽီလူး ယူႇတူၵ်းၸႂ်ၼႆႉ ၵေႃႈယွင်ႇၼၼ်ႉၵေႃႈမီးဢႃႈ။ ၵူၺ်းၵႃႈ ပေႃးမႃးႁၼ်ၸဵပ်းယဝ်ႉၼႆႉ မၼ်းၽီၵေႃႈဢမ်ႇၵူဝ်ဢႃႈ၊ ၽီလူးလူင်မႃးယူႇသွင်ၼႃႈ ဢမ်ႇၵူဝ်ၵွၼ်ႇၼႃႇ။ ဢၼ်မၼ်းၵူဝ်ၼၼ်ႉၼႆႉ ၸဵပ်းမၼ်းတေႁၢႆမိူဝ်ႈလႂ်ၼႆႉၼႃႇ။ မၼ်းလီလႄႈၼႆၵေႃႈ မၼ်းမီးဢႃႈ မၼ်းယွင်ႇဢႃႈ တြႃးၼႆႉ။ ပေႃးႁဵတ်းၸပ်းမဵဝ်းမၼ်း မၼ်းယွင်ႇ၊ ပေႃးဢမ်ႇၸပ်းမဵဝ်းမၼ်းၼႆႉ ယွင်ႇၼႃႇ။ ပေႃး ပေႃးဢမ်ႇႁၼ်ၸဵပ်းၵေႃႈ ဢမ်ႇၸၢင်ႈဢဝ်သင်ႁဵတ်းတြႃးၼႃႇ။ ပေႃးတေဢဝ်ၸႂ်ဝႃႈၼႆ မေႃယွင်ႇဢႃႈ။ ၸႂ်ၼႆႉ မၼ်းတတ်းယၢပ်ႇၼႃႇၼေႃႈ၊ မၼ်းတေတတ်းလႆႈသိုဝ်ႈၼႃႇ။ ၵွပ်ႈပိူဝ်ႈႁူဝ်ငဝ်ႈပိုင်းမၼ်းၼႆႉ မၼ်းတေလႆႈဢဝ်ဢတ်ႉတတိတ်ႉထိဢွၵ်ႇလူး။ ဢၼ်ႁဝ်းယုမ်ႇယမ်ဝႃႈပဵၼ်တူဝ်ႁဝ်းၼၼ်ႉ ပေႃးႁဝ်းဢမ်ႇပေႉတူဝ်ပေႉၸႂ်လႆႈၼႆၼႆႉ မိူၼ်ၼင်ႇ ပေႃးႁဝ်းဢမ်ႇပေႉတူဝ် မၼ်းမႃးၸဵပ်းၶိုၼ်းတီႈဝေႇတၼႃႇ တီႈတူဝ်ႁဝ်းၼႆႉ ႁဝ်းဢမ်ႇယိူၼ်ႉလႆႈ။ ပေႃးႁဝ်းဢမ်ႇယိူၼ်ႉလႆႈၼႆ ႁဝ်းတေဢဝ်ဢယူႇႁဝ်းၵႂႃႇဝႆႉတီႈလႂ်တီႈၼိုင်ႈ ဢဝ်ၸႂ်ႁဝ်းၵႂႃႇပၢႆႈဝႆႉတီႈလႂ်တီႈၼိုင်ႈၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် ပေႃးမၼ်းမိုတ်ႈ မိုတ်ႈၵႂႃႇ မိုတ်ႈမႃး ႁိုင်ၵႂႃႇ ႁိုင်မႃးၼႆႉ ၵမ်းၵႂႃႇႁၼ်တႂ်ႈႁၼ်ၼိူဝ် ၵမ်းၵႂႃႇဝူၼ်ႉတႂ်ႈဝူၼ်ႉၼိူဝ် ဢၼ်ယႃႉဢၼ်ၵဝ်းမၼ်းၵေႃႈၼမ်။ ၵွပ်ႈပေႃးပဵၼ်ၸိူင်ႉၼၼ်ၼႆ ပိူၼ်ႈဝႃႈ လၢႆးမၼ်းၶႂ်ႈၽိတ်းဢႃႈ၊ ပေႃးလၢႆးမၼ်းၽိတ်းၵေႃႈ ၸၢင်ႈမေႃယွင်ႇ ဢၼ်ဝႃႈၼၼ်။ ပိူဝ်ႈပေႃးႁၼ်ၸဵပ်းႁၼ်တုၵ်ႉၶၼႆ ၵူၼ်းယွင်ႇယင်းႁၢႆယွင်ႇ ဢၼ်ဝႃႈၼၼ်။ ပေႃးဢမ်ႇႁၼ်ၸဵပ်းဢမ်ႇႁၼ်တုၵ်ႉၶၼႆ ၵူၼ်းလီလီ ယဵၼ်းၼႆ ၵူၼ်းယွင်ႇ။ ပေႃးဝႃႈႁၼ်ၸဵပ်းႁၼ်တုၵ်ႉၶၼႆ တူၺ်းၵႂႃႇတိၵ်းတိၵ်းၼႆ ၵူၼ်းယွင်ႇၼၼ်ႉ မၼ်းတေယဵၼ်းပဵၼ်ၵူၼ်းလီၵႂႃႇ။ တြႃးၼႆႉ ပေႃးမၼ်းပဵၼ်တႄႉၼႆ ၵူၼ်းလီၵေႃႈ ၶႅၼ်းလီတင်း ၵူၼ်းယွင်ႇၼၼ်ႉ ပဵၼ်ၵူၼ်းလီလႆႈ။ ပေႃးမၼ်းတႄႉၼႆ ပေႃးဢမ်ႇၸပ်းမဵဝ်းမၼ်းၼႆ ၵူၼ်းလီလီ တေယဵၼ်းပဵၼ်ၵူၼ်းယွင်ႇ။ ဢၼတ်ႉတၵေႃႈ ပေႃးဢမ်ႇၸပ်းမဵဝ်းမၼ်းၵေႃႈ ဢမ်ႇလႆႈၼင်ႇၵဝ်ႇ။ မၼ်းတေလႆႈယၢင်ႈၸွမ်းသဵၼ်ႈတၢင်းပိၺ်ႇၺႃႇ သီႇလ သမႃႇထိ ၼင်ႇၵဝ်ႇလူး။ တႄႉဝႃႈ ပိၺ်ႇၺႃႇဢၼ်လဵဝ်ၼႃႇ တေလႆႈပႃးၸွမ်းသိၼ်လႄႈ သမႃႇထိၸွမ်းမႃး။ မၼ်းၸင်ႇတေ ပေႃးမၼ်းၸဵပ်းမႃးထိုင်မူၵ်းထိုင်ၸႂ်ၼႆ ႁဝ်းႁူႉၵူႈၵေႃႉၼၼ်ႉလႄႈ။ ပေႃးထိုင်တီႈမၼ်းၸဵပ်းလိၼ်ႇ တၢင်းသၢႆႉတၢင်းၶႂႃ မၢင်ၽဝ်ႇမၢင်ပွၵ်ႈၼႆႉ မၼ်းမႃးတီႈတူဝ်ၼႆၵေႃႈ ႁဝ်းယင်းၸၢင်ႈဝၢင်းလႆႈပဵၼ်ၵမ်းပဵၼ်ၵမ်းမႃး။ မႃးတီႈၶႃ ႁဝ်းဝူၼ်ႉတီႈၶႃ ဢမ်ႇၸႂ်ႈၶႃ၊ မႃးတီႈတွင်ႉ ဝူၼ်ႉဢမ်ႇၸႂ်ႈတွင်ႉ၊ မႃးတီႈဢႅဝ် မၼ်းယင်းၸၢင်ႈမေႃလဵၼ်ႈလႄႇ။ ႁဝ်းယင်းဢဝ်ဢၼ်လႂ်ဢၼ်ၼၼ်ႉလႄႈ ဝူၼ်ႉပဵၼ်တြႃးၵႂႃႇ ၵေႃႈလႆႈတေႃႇထိုင်မႃးတီႈၸႂ်ဢႃႈ ႁဝ်းၵေႃႈယင်းၸုၼ်ႉလႆႈ ပဵၼ်ပွၵ်ႈပဵၼ်ၵမ်း မၢင်ပွၵ်ႈၵေႃႈဢမ်ႇၸုၼ်ႉလႆႈ။ ပိူဝ်ႈဝႃႈ ပေႃးမၼ်းၸဵပ်းၵႂႃႇသေႇသေႇၼႆ ဝိင်ႈတၢင်းဢွၵ်ႇတၢင်းတူၵ်း ဝိင်ႈတၢင်းႁွင်ႇတၢင်းႁၢၼ်း တၢင်းၸၢၼ်းၵေႃႈ ၸဵပ်းမူတ်းမူတ်းၼႆၼႆႉ မိူဝ်ႈၶိင်ႇၶၢဝ်းယၢမ်းၼၼ်ႉမႃးၼၼ်ႉ ၽီလူလူင်ၵေႃႈယဝ်ႉ ၽီယၢင်လူင်ၵေႃႈယဝ်ႉဢႃႈ။ ဢၼ်ႁဝ်းၵူဝ်ၼၼ်ႉၼႆႉ မၼ်းမီးဢႃႈ လူမ်းၵူဝ်ၼႆႉ မၼ်းၸဵပ်းၵႂႃႇမူတ်းမူတ်းၼႆႉ မၼ်းဢမ်ႇႁၼ်သင်ယဝ်ႉဢႃႈ။ မိူဝ်ႈၶိင်ႇၶၢဝ်းယၢမ်းၼၼ်ႉၼႃႇ ၽြႃးၵေႃႈ မၼ်းတေၶႂ်ႈထဵင်ဢႃႈ၊ တြႃးၵေႃႈ တေၶႂ်ႈထဵင်ဢႃႈ။ ပိူဝ်ႈဝႃႈ ပေႃးမၼ်းပေႉၼၼ်ႉလႆႈယဝ်ႉၼႆၵေႃႈ ပေႃးတူၺ်းတူၺ်းၵႂႃႇတိၵ်းတိၵ်း မၼ်းၵေႃႈ ၵွႆႈယဵၼ်ၵႂႃႇ ၵွႆႈၵွႆႈႁၢႆၵႂႃႇ ၼင်ႇၵဝ်ႇၼၼ်ႉၵေႃႈ ၵွပ်ႈပိူဝ်ႈသင်လႃႇ မၼ်းလၢင်ႉပွတ်ႈသုၵ်ႈသီ တူဝ်ႁဝ်းၸႂ်ႁဝ်းသေႇသေႇ ၵၢၼ်ႁဝ်းႁဵတ်းၵၢၼ်လၢင်းၼႆႉ ဢၼ်ႁဝ်းႁၼ်ၸဵပ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတၼႃႇ။ ပွင်ႇဝႃႈ လွင်ႈတၢင်းတုၵ်ႉၶၼႆႉ မၼ်းဢမ်ႇမီးလွင်ႈတၢင်းတႃႇတေမႃးၼီႈၸႃႉႁဝ်းလႆႈ တႃႇတေမႃးယႃႉၵဝ်းႁဝ်း တႃႇတေမႃးသုၵ်ႉသၵ်ႉ ႁဵတ်းႁႂ်ႈႁဝ်း ၸႂ်ဢမ်ႇလီ ၸႂ်ဢမ်ႇသိူဝ်းၼႆႉ တိုၼ်းဢမ်ႇႁဵတ်းလႆႈလႃးလႃးယဝ်ႉၼႆ ပေႃးႁဝ်းႁၼ်တုၵ်ႉၶၼႆႉတိၵ်းၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ဢၼ်မၼ်းႁဵတ်းပၼ်ႁဝ်းလႆႈၼႆႉ ၵွပ်ႈပိူဝ်ႈဝႃႈ ႁဝ်းဢမ်ႇၶႂ်ႈႁၼ်တုၵ်ႉၶ၊ ႁဝ်းၶႂ်ႈႁၼ်ဢၼ်ပျေႃႇမူၼ်ႈသိူဝ်းလႄႈ မၼ်းၵေႃႈယွင်ႇႁဝ်းၵူႈၸိူဝ်ႉၵူႈလွင်ႈၼႃႇ။ ပေႃးႁဝ်းႁႃၸဵပ်းႁႃတုၵ်ႉၶမႃး ၸဵပ်းမႃး တုၵ်ႉၶၶၢၼ်ၸႂ် ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းၵေႃႈႁႃၵူႈသမ်ႇသႅၼ်းပိူင် ၼင်ႇႁိုဝ်လႄႈ ႁဝ်းပေႃးလီၼိုင်လီၽိူၼ်ႉ လီတူင်ႉလီၶၢႆႉၼၼ်ႉ ၼင်ႇႁိုဝ်ႁဝ်းပေႃးလီၵၢၼ်ႉၼၼ်ႉ မၼ်းမႃးၵူႈၽၢႆႇ။ မိူဝ်ႈၵႃႈပေႃးႁဝ်းဢမ်ႇၵၢၼ်ႉၼိုင်ၽိူၼ်ႉတူင်ႉၶၢႆႉယၢႆႈၼႆတႄႉၵေႃႈ မၼ်းၸၢင်ႈႁဵတ်းႁိုဝ်သေ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆႉ မၼ်းၸၢင်ႈႁဵတ်းၸိူင်ႉလႂ်မႃးယၢပ်ႇၵဝ်လႄႈ ၸွင်ႇဝႃႈ မၼ်းၵေႃႈလၢင်ႉၵႂႃႇၼႂ်းတူဝ်ၼႂ်းၸႂ်ႁဝ်းမၼ်း ဢေႃႇတူဝ်ႇမႅတ်ႉတိၵ်ႉဢႃႈ။ ၼႃႇ ၸွင်ႇဝႃႈ ပေႃးမၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼႆႉ ၼႃႇ လွင်ႈတၢင်းတုၵ်ႉၶ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး မၼ်းဢမ်ႇၶႂ်ႈႁပ်ႉလႆႈၼႃႇ။ ၼႆႉ ပေႃးပဵၼ်ၼၼ်ၵေႃႈ ၶဝ်ႈလွၵ်းၶဝ်ႈလၢႆးမၼ်းၼႃႇ မၼ်းၵေႃႈသေႃႇသူၼ်းၵူႈၸိူဝ်ႉၵူႈလွင်ႈၵူႈပိူင်ဢႃႈ။ တႄႉ ၸွင်ႇဝႃႈ ပေႃးႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းလႆႈ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶလႆႈၼႆႉ ဢမ်ႇမီးဢၼ်လႂ် တႃႇတေမႃးႁႄႉႁပ်ႉတၢပ်ႈလႆႈ။ ဢၼ်မဵဝ်းပိူၼ်ႈၵူဝ်ၼႆႉ ႁဝ်းယင်းဢမ်ႇၵူဝ်ၼႆႉ၊ မဵဝ်းပိူၼ်ႈပၢႆႈၵၼ် ႁဝ်းယင်းဢမ်ႇပၢႆႈၼႆႉ။ ဢၼ်ပိူၼ်ႈၵူဝ် ပိူၼ်ႈပၢႆႈၼႆႉ ပိူၼ်ႈၵူဝ်ၸဵပ်း ၵူဝ်တုၵ်ႉၶ ပၢႆႈၸဵပ်း ပၢႆႈတုၵ်ႉၶၼႃႇ။ ၼႂ်းလုမ်ႈၾႃႉၼႆႉ ပၢႆႈတီႈၼၼ်ႈမူတ်းမူတ်းဢေႃႈ။ ၼင်ႈတြႃးၵေႃႈ ၸိူင်ႉၼၼ်ၼႃႇ။ သမ်ႉမႃးႁဵတ်းတြႃးယူႇ။ မၢင်ၵေႃႉၵေႃႈ ႁဵတ်းမႃးပဵၼ်ဢႃႇယု 10 ႁူဝ် 20 ပီၵေႃႈမီး။ ၵေႃႈ ပေႃးၸဵပ်း သမ်ႉမႃးဢမ်ႇၶၢမ်ႇ ၼႆႉၵေႃႈ လႆႈယိၼ်းမႃးၼမ်။ မၢင်ၵေႃႉၵေႃႈ ၶဝ်ႈၵမ်ႇမထၢၼ်း ၼင်ႈမႃးၼၼ်ႉၵေႃႈ ႁိုဝ် ဢူဝ်း ၼင်ႈၵူႈပီဢႃႈ။ မၢင်ၵေႃႉ ၶဝ်ႈပဵၼ် 2-3 လိူၼ်ၵွၼ်ႇၼႃႇ။ မၢင်ၵေႃႉ ၶဝ်ႈၵူႈပီဢႃႈ ၶဝ်ႈတြႃးၼႃႇ။ မၢင်ၵေႃႉ ၶဝ်ႈမႃးပဵၼ် 20-30 ပီၵေႃႈမီး။ မၢင်ၵေႃႉ ဢၢၼ်ႇၵေႃႈဢမ်ႇလႆႈဢႃႈ ၶဝ်ႈတြႃးၼႃႇ။ ဢၼ်ၼႆႉ ယၢင်ႇႁၢမ်ႈ မၼ်းမိူၼ်ၵၼ်ႁႃႉ၊ ယၢင်ႇႁၢမ်ႈ မႃးၶဝ်ႈတူၺ်းလႃႇတြႃး မၼ်းပဵၼ်ႁိုဝ်ဝႆႉဢႃႈၼႆ။ ၶၢမ်ႇလႆႈ 2 ၼႃႇတီႇဢႃႈ ၼႆ ႁၢမ်ႈဝႃႈၸိူင်ႉၼႆဝႃႈ။ ၼၼ်ႉသမ်ႉဝႃႈ ၼင်ႈမႃးပဵၼ် 20 ပီ 30 ပီ ႁၢမ်ႈမႃးၶၢမ်ႇလႆႈယူႇ။ တႄႉသမ်ႉဝႃႈ မႃးၼင်ႈတြႃး 2 ၼႃႇတီႇ ႁၢမ်ႈၶၢမ်ႇၼႆ ၵေႃႈမွၵ်ႇၼႄပိူၼ်ႈၵေႃႈ လီဢၢႆယူႇ။ ၶွင်ဝႃႈ 2 ၸူဝ်ႈမူင်း ႁႂ်ႈဝႃႈၶၢမ်ႇၼႆႉ တႄႉသမ်ႉဝႃႈ ၼင်ႈမႃး ၼင်ႈသိုဝ်ႈၵေႃႈ ဢမ်ႇႁူႉၼႃႇ။ ၶွင်ဝႃႈ ပိူၼ်ႈဢမ်ႇႁၼ်ၼႃႇ။ ၼင်ႈႁင်းၵူၺ်းၵေႃႈ တႄႉပိူၼ်ႈဢမ်ႇႁၼ်ၼေႃႈ။ ၶႂ်ႈၼင်ႈၵေႃႈၼင်ႈ ၶႂ်ႈလုၵ်ႉၵေႃႈလုၵ်ႉ ၶႂ်ႈၵႂႃႇၵေႃႈၵႂႃႇ ဢမ်ႇမီးၽႂ်ဝႃႈၼႃႇ။ ပေႃးပဵၼ်ၸိူင်ႉၼၼ်ၼႆႉ မၼ်းပွင်ႇဝႃႈ ၵိၼ်ၸၢင်ႈ ပႂ်ႉၵမ်ႇမထၢၼ်းမၼ်းၼႆႉ ပေႃးထိုင်ၶိင်ႇဝၼ်းမႃး ပိူၼ်ႈလူဝ်ႇထူဝ်းႁွင်ႉဢဝ်ၼႃႇ ပဵၼ်ၸိူင်ႉၼၼ်ၼေႃႈ။ မၼ်းပဵၼ်သီးပွႆးယေးပႅတ်ႈၼၼ်ႉၼႃႇ။ ပီၼႆႉ မီးၵူၼ်းၶဝ်ႈၵႃႈၼႆႉၵႃႈၼႆႉ ပီၼႆႉ ၶိုၼ်ႈမႃးၼိူဝ်ၵဝ်ႇ။ ဢၼ်ပွင်ႇၸႂ်တြႃး ဢမ်ႇပွင်ႇၸႂ်တြႃးတႄႉ ဢမ်ႇဝႃႈဢႃႈ။ ဢဝ်ၵူၼ်းဝႃႈၼႆၼႃႇ ၵူၼ်းၼႆႉၼမ်ၼႆၵၼ်ၼႃႇ။ ႁဵတ်းသင်ၵေႃႈ လႅၼ်ႈၼမ်လႃႇၼႃႇ။ လၢႆးၸိုဝ်ႈၼႆႉ ပိူၼ်ႈဝႃႈဢဝ်ဝႆႉဢဝ်လူး၊ ပေႃးထိုင်ၵိၼ်ၶၢဝ်းၶၢဝ်းယၢမ်းမႃးၼႆႉ မၼ်းၵေႃႈလႆႈသွမ်းၵွၼ်ႇၼႃႇ။ ယၢမ်းပိူၼ်ႈပေႃးတဵမ်မူတ်းၵေႃႈ တေလႆႈပႂ်ႉပွၵ်ႈၼႃႈၵွၼ်ႇၼႄႇ ပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈယူႇႁင်းၵူၺ်း ႁဵတ်းႁင်းၵူၺ်း ၸင်ႇဝႃႈ ဢၼ်ၶဝ်ႈၸႂ်ၼႆႉ မၼ်းယၢပ်ႇၼၼ်ႉၼႃႇ။ ၼႆႉ ၵေႃႈလႆႈပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ ဢဝ် ဢၼ်ႁဝ်းႁဵတ်းၵၢၼ်တြႃးၼႆႉ ႁဝ်းၶႂ်ႈႁဵတ်းဢဝ်ၸိုဝ်ႈမၼ်းႁႃႉ မၼ်းၵေႃႈၶႂ်ႈႁဵတ်းႁႂ်ႈမၼ်းပွင်ႇၸႂ်တြႃးတႄႉႁႃႉ တြႃးၼႆႉပဵၼ်ႁိုဝ် ၽြႃးပဵၼ်ၸဝ်ႈၼႆႉ သွၼ်ၸိူင်ႉႁိုဝ်တႄႉတႄႉ သွၼ်ႁႂ်ႈႁဝ်းပဵၼ်ႁိုဝ်တႄႉတႄႉ ႁဵတ်းၸိူင်ႉႁိုဝ်သမ်ႉတေလႆႈပူၼ်ႉတၢင်းတုၵ်ႉၶတႄႉတႄႉၼႆႉ ဢၼ်ၼႆႉၵေႃႈ သမ်ႉလီထၢမ်ၵၼ်ၼႃႇၶႃႈ။ ပေႃးဢမ်ႇၸႂ်ႈၼႆၵေႃႈ မၢင်ပွၵ်ႈတႄႉၵေႃႈ ႁဵတ်းတြႃး ဢဝ်တြႃးမႃး ဢႃႇယု 10 ႁူဝ် 20 ပေႃးတေတၢႆဢႃႈ ပေႃးထဝ်ႈမႃးယဝ်ႉဢႃႈ ၵူၺ်းၵႃႈ လေႃးၽႁႂ်ႈမၼ်းယႂ်ႇၶိုၼ်ႈ တေႃးသႁႂ်ႈမၼ်းၼမ်ၶိုၼ်ႈ မေႃးႁမႃႇၼႁႂ်ႈမၼ်းယႂ်ႇၶိုၼ်ႈ ၼႆႉ မၼ်းၵိုင်ႇတၢၼ်ႇႁဵတ်းတြႃးသေဢိတ်းဢႃႈ။ ဢၼ်ပိူၼ်ႈႁဵတ်းတြႃးၼႆႉ ပိူၼ်ႈယင်းဢမ်ႇတၼ်းၼၼ်ႉၼႆႉ မၢင်ပွၵ်ႈ လုၵ်ႈလၢၼ်ၶဝ်ၵႆႉၽွင်ႈ မႄႈႁဝ်း ဢူႈႁဝ်းၼႆႉၵေႃႈ ၶဝ်ႈတြႃးဝႃႈ ၶဝ်ႈၵူႈပီၵူႈပီ ၵေႃႈပွၵ်ႈမႃးၼႆႉ လေႃးၽၵေႃႈယႂ်ႇ တေႃးသၵေႃႈယႂ်ႇ ၶီႈပွင်ႉ ၶီႈထႃႉ ၶီႈလႃႇ သမ်ႉဝႃႈၵႂႃႇႁဵတ်းတြႃးဝႃႈၼႆ သမ်ႉလုၵ်ႈဢွၼ်ႇ သမ်ႉပွင်ႉႁင်းၵူၼ်းထဝ်ႈ ပွင်ႇလုၵ်ႈဢွၼ်ႇ သမ်ႉသွၼ်ၵူၼ်းထဝ်ႈၶိုၼ်းၼႃႇ။ လႄႈၼၼ်ႉ မၼ်းၸပ်းမဵဝ်းၼၼ်ႉၼႃႇ မၼ်းႁဵတ်းထိုင်တီႈထိုင်တၢင်းၼၼ်ႉၼႃႇ။ ၼႆႉ ၵွပ်ႈပိူဝ်ႈၼၼ် ဢီႈလႃႈလႄႈ ယူႇႁင်းၵူၺ်း ဢၼ်ဝႃႈၼႆႉ မၼ်းၶႂ်ႈယၢပ်ႇဢႃႈ။ တေႁဵတ်းတႄႉတႄႉၼၼ်ႉၼႃႇ ၼႆႉ မၼ်းမီးပၵ်းမီးပိူင်ၼေႃႈ။ တီႈဢၼ်မၼ်းလီၼႆႉ မၼ်းဢမ်ႇလႆႈၵႂႃႇသုၵ်ႉသၵ်ႉၽႂ် ယူႇတႄႉတႄႉယဵၼ်ယဵၼ် သီႇသီႇႁင်းၵူၺ်း မၼ်းလီၼႆႉ ဝႃႈၼင်ႇၵဝ်ႇ မၼ်းၶႅၼ်းလႄႈ ႁဝ်းလီယူႇႁေႃယူႇႁိူၼ်းၼႆလႄႈ ႁဵတ်းၵႃႈၵႃႈဝႃႈၵႃႈပဵၼ် ႁဵတ်းလွင်ႈတၢင်းဢၵုသူဝ်ႇတိၵ်းတိၵ်းၼႆၵေႃႈ ၵႃႈႁဝ်းဝႃႈတႄႉ လီတႄႉဝႃႈ ပိူဝ်ႈဝႃႈ ပေႃးတေႁဵတ်းလီတႄႉတႄႉ ပေႃးၶႂ်ႈပူၼ်ႉတၢင်းတုၵ်ႉၶတႄႉတႄႉတႄႉ မၼ်းၸႂ်ႈၼႆၼၼ်ႉၼႆႉ တွၼ်ႈၼၼ်ႉ ႁဝ်းယူႇႁင်းၵူၺ်းၼႆႉ ႁဝ်းယင်းဢဝ်ၸႂ်ႁဝ်းဝႃႈ တွၼ်ႈၼၼ်ႉ ႁဝ်းမႃးယူႇၸွမ်းၵၼ်ၼႆႉ မႃးၽိုၵ်းၸၢင်ႈတိုၵ်းၵၼ်ၸွမ်းၵၼ်ၼၼ်ႉၼႃႇ ႁဝ်းပေႃးဢမ်ႇဢၢၼ်းၼႃႇၵူၼ်းႁိမ်းႁွမ်းၼႆႉၼေႃႈ မၢင်ပွၵ်ႈၼႆႉ ၼၢင်းပိူၼ်ႈယင်းၽိုၼ်ႉႁဝ်း ၽိုၼ်ႉၵႂႃႇၽိုၼ်ႉမႃး ၼိုင်ၵႂႃႇၼိုင်မႃး ၵရုၵ်ႉၵရၵ်ႉၵရၵ်ႉ ႁဝ်းယင်းဢမ်ႇဢၢၼ်းၼႃႇႁဵတ်းၼႃႇ။ ၼႆႉ ပေႃးႁဝ်းယူႇႁင်းၵူၺ်း ၶႅၼ်းလီၵႃႈႁိုဝ်ၼႃႇ တေၼွၼ်းဢဝ် ၼိုင်ႈဝၼ်း ၼိုင်ႈဝၼ်းၵႄႈ တေႁဵတ်းၼင်ႇၵဝ်ႇယူႇ။ ပေႃးၼင်ႈပေႃးၵူၼ်ႈၶိုၼ်ႈမႃးၵေႃႈ ပေႃးၼႆၵႄႈၼႃႇ။ တႄႉတွၼ်ႈၼၼ်ႉၼႆႉ ယူႇၸွမ်းၵၼ်ၼႃႇ ယူႇသွင်ႇၼႃႈၵၼ်တႄႉတႄႉ ယင်းဢမ်ႇဢၢၼ်းၼႃႇၵၼ်ၼႃႇ ႁဵတ်းႁိုဝ်တၢင်း ၼႆႉ ပေႃးမၼ်းၸဵပ်း လုၵ်ႉၶႃႉမႃးၼႆႉ ၶႂ်ႈၼိုင်ၶႂ်ႈၽိုၼ်ႉမႃးၼႃႇ။ မၢင်ၵေႃႉ ၶိုင်ႈၵၢင်ၽိုၼ်ႉၵႂႃႇၵမ်းလဵဝ် မၢင်ၵေႃႉ ၵွႆးၵွႆးၽိုၼ်ႉၼႆၵေႃႈ မီးၼၼ်ႉၵေႃႈ ၼႆႉ ႁဝ်းဝူၼ်ႉတူၺ်းၸိူင်ႉၼႆၵွၼ်ႇၼႃႇ။ ပေႃးႁဝ်းတေၵႂႃႇႁဵတ်းႁင်းၵူၺ်း ဢၼ်ဝႃႈၼႆႉ ၶႅၼ်းႁၢႆႉယူႇ။ ၼႂ်းတွၼ်ႈၼၼ်ႉ ႁဝ်းမႃးယူႇလႄႈ ႁိမ်းႁွမ်းၸမ်ၵၼ် တိတ်းၵၼ် ပေႃးၼၼ်ၼႆႉ သမ်ႉမီးၵူၼ်းတူၺ်းထႅင်ႈၵၼ်ၼႆႉ ပေႃးဢမ်ႇမီးၼႆ တေႁဵတ်းႁိုဝ်လႃႇ။ ၼႆႉ ႁဝ်းတူၺ်းၸႂ်ႁဝ်းၵေႃႈႁူႉ လီၵူဝ်ၼႃႇ ၵိလေႇသႃႇၼႆႉ မၼ်းၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈ။ ပေႃးမၼ်းပဵၼ်မႃး မၼ်းတိုၼ်းဢမ်ႇဢၢၼ်းၼႃႇၽႂ်ဢႃႈ၊ မၼ်းတိုၼ်းဢမ်ႇၵူဝ်ၽႂ်လႃႈလႃႈ။ ပေႃးမၼ်းတုၵ်ႉၶမႃး ၸဵပ်းမႃးၼႆႉ မၼ်းတေဢဝ်တူဝ်လွတ်ႈဢွၼ်တၢင်းဢႃႈ။ ပဵၼ်သင်ၵေႃႈယဝ်ႉဢႃႈ။ ပေႃးမိုၼ်းတႃၼႆႉ ပိူၼ်ႈတေမိုၼ်းတႃၵေႃႈ ပိူၼ်ႈတေႁၼ်ဝႃႈ လပ်းတႃၽိုၼ်ႉၵေႃႈ ဢမ်ႇပဵၼ်သင် ၽႂ်မၢၼ်ႁဝ်းၼႆႉၼႃႇ ပဵၼ်ၸိူင်ႉၼၼ်ၼႃႇ။ ၼႆႉ ႁဝ်းႁၼ်ၸႂ်ႁဝ်းလီလီဢႃႈ ပဵၼ်ႁိုဝ်ၸႂ်ႁဝ်းၼၼ်ႉ ၼႆႉ မၼ်းလီၵူဝ်လီၵၢၵ်ႇၵေႃႈ ၼၼ်ႉၼၼ်ႉၼၼ်ႉၼေႃႈ ၵိလေႇသႃႇၼႆႉ ပေႃးႁဝ်းၸွမ်းၸႂ်မၼ်းၵူၼ်းတီႈၼႆႉၵေႃႈ ၸင်ႇဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ ပိူၼ်ႈၵေႃႈ ဢွၼ်ၵၼ်ႁဵတ်းၸိူင်ႉၼႆ ၶဝ်ႈမႃးၼႂ်းထမ်ႇမယုင်ႇဝိႁၢၼ် ၼင်ႈမိူၼ်ၸိူင်ႉၼႆဢႃႈ ၼင်ႈဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းၼႃႇ ထွမ်ႇတြႃး ႁဵတ်းတြႃးၵႂႃႇ။ ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇၸၢင်ႈသွၼ်လႆႈမူတ်းမူတ်းၼႆ ၽြႃးပဵၼ်ၸဝ်ႈဝႃႈၼၼ်ၼႃႇ။ မီးၼႃႈတီႈပုၼ်ႈၽွၼ်း တႃႇတေၸီႉၼႄသဵၼ်ႈတၢင်းၵူၺ်းၼႆၼႃႇ။ ပေႃးဢမ်ႇၸႂ်ႈၼႆ ႁဝ်းတေဝႃႈ ႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉၼႆ ႁဝ်းဢမ်ႇလႆႈထူပ်းၺႃးၽြႃးလူး ဢရိယႃႇဝႃႈၼၼ်ႉ ၼိပ်ႉပၢၼ်ႇဝႃႈၼႆႉ မၼ်းတိုၼ်းပဵၼ်လႆႈ မၼ်းတိုၼ်းမီးၼႃႇ။ ပေႃးထူပ်းၺႃးၽြႃးတႄႉၵေႃႈ တေလႆႈယူႇၼႆႉ။ ၼႆႉႁဝ်းဝူၼ်ႉတူၺ်း သွၼ်တူၺ်းမိူဝ်ႈလဵဝ်ၵေႃႈယဝ်ႉဢႃႈ ထူပ်းၽြႃး ထူပ်းၽြႃးဝႃႈၼၼ်ႉ။ မၢင်ပွၵ်ႈ ၽြႃးယႂ်ႇယႂ်ႇလူင်လူင်ဢႃႈ။ လႄႈ ပေႃးထိုင်မိူဝ်ႈမၼ်းၸဵပ်း မၼ်းပူၼ်ႉ မၼ်းၶိုၼ်ႈမႃးၼႆၵေႃႈ မၼ်းပူၼ်ႉ မၼ်းဢၼ်ယင်ဢႃႈ မိုတ်ႈလပ်းသိင်ႇၽိတ်းဢႃႈ။ မိူဝ်ႈလႂ်မၼ်းတေၸဵပ်း မၼ်းတေႁၢႆဝႆး မိူဝ်ႈလႂ်တေထိုင်ၶိင်ႇၶႃႈ ၶၢဝ်းယၢမ်းမၼ်းယဝ်ႉ မၼ်းၼႃႇ မၼ်းလိူဝ်ၸႂ်ၼႃႇ ၵေႃႈတေၽိုၼ်ႉၼႆၵွၼ်ႇဢႃႈ။ ယိူၼ်ႉလႄႈ ၸႂ်ႁဵတ်းႁိုဝ် ၵၼ်ႇတေႃး ၼႃႇ ဢၼ်ၼႃႇၵေႃႈ ၸႂ်ႁဵတ်းႁိုဝ် မၼ်းၸွမ်းၸႂ်ၼႆႉ မၼ်းပဵၼ်ၸိူင်ႉၼႆလူး တူၺ်းၸႂ်ႁဝ်းလီလီဢႃႈ။ ပေႃးပဵၼ်ၸိူင်ႉၼၼ်ၼႆ ၺႃးၽြႃးထႅင်ႈပၢၵ်ႇသူႇ ႁဵင်သူႇ မိုၼ်ႇသူႇၵေႃႈဢမ်ႇလႆႈ။ ဢထိထၢၼ်ႇႁဝ်းပေႃးလူႉတိၵ်းတိၵ်းၼႃႇ။ ၵတိသဵတ်ႈၸႃႇႁဝ်းၼႆႉ မၼ်းဢမ်ႇမီးဢဝ်ၼႃႇ။ ႁဝ်းသမ်ႉတေလႆႈၸိူင်ႉ ၽြႃးၵေႃႈဢမ်ႇပၼ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယိူၼ်ႉလႆႈၼႆၵေႃႈ ဢေႃႈ မၼ်းလႆႈႁဵတ်းမႃးလူးၼႆ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၸႂ်ႈဝႃႈ လႃႈလီႈၵႂႃႇသွတ်ႈၼင်ႇၵဝ်ႇၼႃႇ။ ထုၵ်ႇလီသွတ်ႈၽႂ် ၼႂ်းလေႃးၵႃႉၼႆႉ မၼ်းယၢမ်ႈႁဵတ်းမႃးယူႇဢႃႈ ယၢမ်ႈၽိုၵ်းမႃးယူႇဢႃႈ တြႃးၼႆႉ ဝူၼ်ႉတူၺ်း ပေႃးႁၼ်ယဝ်ႉ ဢေႃႈ မၼ်းယၢမ်ႈၽိုၵ်းမႃးယူႇ။ ပေႃးၵဝ်တြႃးႁူဝ်ၼႆႉ ႁူဝ်ၼႆႉ ႁေႃးပၼ်မၼ်းၼႆႉ မၼ်းတေပဵၼ်ဢရိယႃႇ မၼ်းတေပဵၼ်ရႁၼ်းတႃႇၵႂႃႇၼေႃႈ။ ၽွၼ်းလီတီႈႁဝ်းယိူၼ်ႉလႆႈၼႆႉ ၽဝၸၢတ်ႈၼႆႉလႄႈသင် ၸၢတ်ႈၼႃႈလႄႈသင် ပွင်ႇဝႃႈမၼ်းသုမ်းဢႃႈ။ ဝူၼ်ႉတူၺ်း ပေႃးသုမ်းတိၵ်းတိၵ်းၼႆ တေႁဵတ်းႁိုဝ် ၵုမ်ႇၵႃႈသၢႆမီးယူႇတိၵ်းတိၵ်းၼႃႇ။ ၸၢတ်ႈၼႆႉၵေႃႈ လူဝ်ႇလႆႈသၢႆ ၸၢတ်ႈၼႃႈ တေသမ်ႉၸွမ်းသၢႆယူႇတိၵ်းတိၵ်းၼႆ မၼ်းတေၵႂႃႇသႃႇၸိူင်ႉႁိုဝ်လႃႇ။ ၵိူတ်ႇမႃးပေႃးပဵၼ်ၼီႈယဝ်ႉၼႃႇ။ ပေႃးႁဝ်းဢမ်ႇမီးၼီႈၼႆ ၵိၼ်ၶဝ်ႈၵပ်းၵိူဝ်ယင်းဝၢၼ်ၼေႃႈ။ ပေႃးႁဝ်းဢမ်ႇမီးၼီႈ ပေႃးမီးၼီႈၼႆ ၶႂ်ႈၵိၼ်ပျေႃႇၵိၼ်မူၼ်ႈၵေႃႈ မၼ်းတိုၼ်းမႃးယူႇယဵၼ်လႆႈဢႃႈ။ မၼ်းပျေႃႇႁဵတ်းဢႃႈ ဢဝ်ၼီႈပိူၼ်ႈမႃးၵိၼ် ဢဝ်ငိုၼ်းပိူၼ်ႈမႃးၵိၼ်ၼႆၼႃႇ။ တေႃႈလႃႈ ၵူၼ်းပေႃးဢမ်ႇမီးၼီႈၼႆ လႆႈၵိၼ်ၶဝ်ႈၵပ်းၵိူဝ်ဝၢၼ်ဢႃႈ။ တႄႉၵူၼ်းႁဝ်းပေႃးဢမ်ႇပႆႇယၢမ်ႈမီးၼီႈ ဢမ်ႇႁူႉဢႃႈ ပႆႇယၢမ်ႈထုၵ်ႇၼီႈ။ ၼႆႉ ၵၢၼ်ႁဵတ်းႁဝ်းၽိုၵ်းၼၼ်ႉၼႆႉ ၼိုင်ႈ ၼင်ႇႁိုဝ်လႆႈၼီႈၵဝ်ႇလီသုတ်း၊ သွင် ၼင်ႇႁိုဝ်လႆႈၼီႈမႂ်ႇတီႈဢမ်ႇၵိူတ်ႇ၊ သၢမ်မႃး ၼင်ႇႁိုဝ်လႆႈတီႈလႆႈဢလၢင်း၊ သီႇမႃး ၼင်ႇႁိုဝ်လႆႈတီႈလႆႈၼမ်ႉမျၢတ်ႈ။ သင်ၼႆ ႁဵတ်းႁိုဝ်လႃႇ။ ပေႃးႁဝ်းၼင်ႈတြႃးၵႂႃႇယဝ်ႉၼႆၵေႃႈ ႁဝ်းယႃႇပေ ႁဝ်းယိူၼ်ႉဢဝ် ယႃႇပေၽိုၼ်ႉပေၼိုင်တိၵ်းတိၵ်း။ ပေႃးၽိုၼ်ႉႁဝ်းၼိုင်တိၵ်းတိၵ်းၼႆၵေႃႈ ၼီႈၵဝ်ႇႁဝ်းၼႆႉ သၢႆတႅၼ်း သၢႆတႅၼ်းမူတ်း ထုၵ်ႇၼီႈတိၵ်းတိၵ်း။ ၵူၺ်းၵႃႈ ပေႃးၵွႆးၵွႆး လွႆးလွႆးမႃးၼႆႉ ယၢမ်ႈၽိုၼ်ႉမႃး သၢမ်သီႇပွၵ်ႈၼႆႉ ၵွႆးၵွႆး သေႃးလူင်း သေႃးလူင်းၼႆႉ သၢမ်ပွၵ်ႈ သွင်ပွၵ်ႈ ၼိုင်ႈပွၵ်ႈ မၼ်းၵွႆးၵွႆး သၢႆၼီႈ ၼီႈၵဝ်ႇလီသုတ်းၼင်ႇၵဝ်ႇ တေႃႇထိုင်ပေႃးဢမ်ႇၽိုၼ်ႉ။ ၵမ်းၼႆႉ ယၢမ်ႈၽိုၼ်ႉၼိုင်ႈပွၵ်ႈ သမ်ႉဝၢင်းႁႂ်ႈသွင်ပွၵ်ႈ သၢမ်ပွၵ်ႈ သီႇပွၵ်ႈ ႁႃႈပွၵ်ႈၼႆႉ ၼီႈၵဝ်ႇၵေႃႈ တိုၵ်ႉမီးယူႇ။ သမ်ႉၶိုင်ပွင်ၵၢၼ် တႃႇတေဢဝ်ၼီႈမႂ်ႇထႅင်ႈ။ ယႃႇပေဝႃႈ တေလႆႈဢလၢင်း ၼမ်ႉမျၢတ်ႈၼႆႉၵႆဢႃႈ မိူၼ်ၼၼ်ၼေႃႈ။ တႄႉ ပေႃးပဵၼ်ၸိူင်ႉၼၼ်ၼႆ ပေႃးႁဝ်းမီးၼီႈၵဝ်ႇၵေႃႈမီး ၼီႈမႂ်ႇၵေႃႈမီး ဢလၢင်းမီးဝႆႉသေႇသေႇ ႁိုင်မီးၼမ်ႉမျၢတ်ႈၼိုင်ႈပွၵ်ႈ ဢၼ်ၼၼ်ႉမီးၸိူဝ်ႉၽၼ်းလီယဝ်ႉ။ ၸိူဝ်ႉၽၼ်းၼႆႉ မၼ်းပဵၼ်ဢၼ်ၼႆႉ ပေႃးဢမ်ႇၸႂ်ႈၼႆ ၸိူဝ်ႉၽၼ်းမၼ်းၼႆႉ ပေႃးၵုမ်ႇၵႂႃႇယွမ်းမူတ်းလိူဝ်တိၵ်းတိၵ်း။ တႄႇပေႃးပဵၼ်ၼၼ်မႃးၼႆႉ ၽြႃးပဵၼ်ၸဝ်ႈ ၸင်ႇတေသွတ်ႇလႆႈၼင်ႇၵဝ်ႇၼႃႇ။ ပေႃးဢမ်ႇပဵၼ်ၼၼ်ၼႆ သွတ်ႇဢမ်ႇလႆႈဝႃႈ။ မၼ်းၸဝ်ႈၼႆႉၵေႃႈ ဢမ်ႇၸႂ်ႈဝႃႈ သွတ်ႇလႆႈမူတ်းမူတ်းၼင်ႇၵဝ်ႇလူး။ ပေႃးဢမ်ႇမီးၸိူဝ်ႉမီးၽၼ်းဝႆႉၵေႃႈ ဢမ်ႇသွတ်ႇလႆႈၼင်ႇၵဝ်ႇ။ ပေႃးဢမ်ႇလႆႈမႃးႁဵတ်းသၢင်ႈတိုဝ်းၵမ်ၼၼ်ႉ မီးပိုၼ်ႉထၢၼ်ဝႆႉၵေႃႈ တႄႇပေႃးမီးပိုၼ်ႉထၢၼ်ဝႆႉၼႆၵေႃႈ ႁဝ်းဝႃႈ တႄႇပေႃးမီး ႁဝ်းမီးၼႂ်းၵတိၼႂ်းတူဝ်ႁဝ်းၼႆႉ ဝၼ်းၼႃႈထႃႈပၢႆမႃးၼၼ်ႉ ၵွပ်ႈပိူဝ်ႈႁဝ်းမီးပိုၼ်ႉၶၢမ်ႇဝႆႉဢႃႈ ပိူၼ်ႈႁွင်ႉပိုၼ်ႉၶၢမ်ႇဢႃႈ။ ပေႃးမၼ်းမီးပိုၼ်ႉၶၢမ်ႇဝႆႉယဝ်ႉၼႆႉ မၼ်းၶႂ်ႈမႃးလွၵ်းလႂ်လၢႆးလႂ် ႁဝ်းမီးပိုၼ်ႉၶၢမ်ႇဝႆႉယဝ်ႉၼႆႉ မၼ်းတုၵ်ႉတိူဝ်ႉ။ ၵူၼ်းႁဝ်းၼႆႉ ပေႃးဢမ်ႇမီးပိုၼ်ႉၶၢမ်ႇလႄႈၼႆႉ ၵွပ်ႈပိူဝ်ႈဝႃႈ ႁၵ်ႉလူဝ်ႇၵူဝ်တၢႆလူး။ ၵွပ်ႈပိူဝ်ႈၵူဝ်တၢႆ ဢဝ်ၵႂႃႇၵႂႃႇတၢင်းၼႆႉ ဢဝ်ၵႂႃႇၵႂႃႇတၢင်းၼႃႈလႄႈ ဢဝ်ၼႆႉမႃးလႄႈ ႁွင်ႉၵေႃႉၼၼ်ႉမႃးလႄႈ ႁွင်ႉၵေႃႉၼႆႉမႃးလႄႈ မၼ်းၸၢင်ႈပိုင်ႈဢိင်သင်ၼၼ်ႉၼႃႇ။ ၵွပ်ႈပိူဝ်ႈမၼ်းၵေႃႈ ဢမ်ႇပႆႇႁဵတ်းဝႆႉ ဢမ်ႇလႆႈႁဵတ်းဝႆႉ ႁဵတ်းဝႆႉၵေႃႈ ဢမ်ႇႁဵတ်းတႄႉတႄႉ ႁဵတ်းၵေႃႈ သမ်ႉဢမ်ႇပွင်ႇတႄႉတႄႉ။ လႄႈ ပေႃးမၼ်းႁဵတ်းဝႆႉသေႇသေႇၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉ မၼ်းၸႂ်ယႂ်ႇၶႃႈ။ ဢေႃႈ ဢၼ်တီႈပိုင်ႈဢိင်လႆႈ လိူဝ်သေဝႃႈႁဝ်းလူဝ်ႇႁူႉၸၵ်းလွင်ႈတြႃး တီႈသၽႃႇဝမၼ်းပဵၼ်မႃးၼႆႉ ႁူႉပိူင်ၽွင်းငမ်းမၼ်းလႆႈလူးၼႆႉ မၼ်းသမ်ႉၶိုၼ်းတေလႆႈဢဝ် တူဝ်သွၼ်တူဝ် ၸႂ်သွၼ်ၸႂ်ၶိုၼ်းၼႃႇ။ ၵူၼ်းႁဝ်းပေႃးဢမ်ႇမီးတြႃးၼႆႉ မၼ်းတေဢဝ်ပိူၼ်ႈ ပိုင်ႈဢိင်ပိူၼ်ႈ ၶႂ်ႈပိူၼ်ႈမႃးသွၼ်မၼ်းၼႃႇ။ တွၼ်ႈဢဝ်တူဝ်မၼ်းယင်းသွၼ်ဢမ်ႇလႆႈၼႃႇ ႁဝ်းတေလႆႈၽႂ်တေမႃးသွၼ် သွၼ်ၵေႃႈမၼ်းၶဝ်ႈ မၼ်းပဵၼ်ၸိူင်ႉၼၼ်။ ၸင်ႇဝႃႈပိုၼ်ႉထၢၼ် ဢၼ်ႁဝ်းၵျၢင်ႉတိုဝ်းၵမ်ၼၼ်ႉ မၼ်းလူဝ်ႇလႆႈၵႆႉႁဵတ်းသေႇသေႇ လူဝ်ႇလႆႈမီးယူႇသေႇသေႇ လူဝ်ႇလႆႈႁတ်းယူႇသေႇသေႇ ယႃႇပေႁႂ်ႈဢထိထၢၼ်ႇႁဝ်းလူႉ။ ပေႃးႁဝ်းဝၢင်းၵႂႃႇယဝ်ႉ ပဵၼ်ႁိုဝ်ၵေႃႈယဝ်ႉ ႁႂ်ႈႁဝ်းၽိုၵ်းၵႂႃႇ ၵၢၼ်လႅၼ်ႁဝ်းယိူၼ်ႉလႆႈၼႆႉ မၼ်းလီဢႃႈ။ မၼ်းပဵၼ်ၶၼ်ႇတီႇပႃႇရမီႇၵေႃႈဝႃႈ ဢထိထၢၼ်ႇၼပႃႇရမီႇၼႆၵေႃႈဝႃႈ ၼဵၵ်ႉၶမပႃႇရမီႇၼႆၵေႃႈဝႃႈ သဵတ်ႈၸႃႇပႃႇရမီႇၼႆၵေႃႈဝႃႈ တႃႇၼပႃႇရမီႇၼႆၵေႃႈဝႃႈ ႁဝ်းလူဢဝ်လူး ၶၼ်ႇထႃႇႁႃႈပိူင်ၼႆႉ ဢမ်ႇၸႂ်ႈၶွင်ႁဝ်းၼႃႇ ဝူၼ်ႉတီႈၼၼ်ႈၽွင်ႈ ၵဝ်လူဢဝ်လူးၼႆႉ 2 ၸူဝ်ႈမူင်းၼႆႉ ၵဝ်လူဢဝ်လူး တိူင်းမၼ်းၼႆႉၵွၼ်ႇၼႃႇ မၼ်းဢမ်ႇႁၢႆၼင်ႇၵဝ်လူး ႁူဝ်ၶႃမိုဝ်းတႄႉ ၵဝ်လူတႄႉ ၶႃဢမ်ႇႁၢႆၼင်ႇၵဝ်ႇယဝ်ႉ ႁူဝ်ဢမ်ႇပုတ်းၼင်ႇၵဝ်ႇယဝ်ႉ မိုဝ်းဢမ်ႇၶၢတ်ႇၼင်ႇၵဝ်ႇယဝ်ႉ ႁူဝ်ၸႂ်ဢမ်ႇၶၢတ်ႇၼင်ႇၵဝ်ႇယဝ်ႉ 2 ၸူဝ်ႈမူင်းဝႆႉတႄႉ ဢဝ်ၼႆႉၶဝ်ႈၸႂ်ၽွင်ႈဢႃႈ မၼ်းပဵၼ်တႃႇၼပႃႇရမီႇၼၼ်ႉၼႃႇ ဢၼ်ႁဝ်းလူၶၼ်ႇထႃႇႁႃႈပိူင်ၼၼ်ႉ သဵတ်ႈၸႃႇပႃႇရမီႇၼႆႉ ႁဝ်းၼင်ႈဢဝ်ၵေႃႈ ပေႃးဢမ်ႇ 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵေႃႈဢမ်ႇၽိုၼ်ႉၼိုင်တူၵ်း။ ၼဵၵ်ႉၶမပႃႇရမီႇ ၶႂ်ႈၸဵပ်း ၶႂ်ႈသႅပ်ႇ ၶႂ်ႈမႆႈ ၵေႃႈယဝ်ႉ ယိူၼ်ႉဢဝ်။ ဢထိထႃႇၼပႃႇရမီႇ ပေႃးဢမ်ႇထိုင်ၶိင်ႇၶႃႈၶၢဝ်းယၢမ်း 2 ၸူဝ်ႈမူင်းၼႆႉ ဢမ်ႇၽိုၼ်ႉ။ မဵတ်ႉတႃႇပႃႇရမီႇ မၼ်းၶႂ်ႈၸဵပ်း ၶႂ်ႈတုၵ်ႉၶ တၢၼ်ႇၼိုင်ႈၵေႃႈယဝ်ႉ ယႃႇပေၵႂႃႇဝူၼ်ႉလွင်ႈပိူၼ်ႈတိၵ်းတိၵ်း။ တၢင်းၽိတ်းတၢင်းမူၼ်းၼႆႉ မၼ်းမီးတီႈပိူၼ်ႈ မီးတီႈၵဝ်ဝႆႉၼႆႉ ၶိုဝ်းၶဝ်လႆႈၵတ်းၵတ်းယဵၼ်ယဵၼ် ၵမ်းတွမ်ႇမီးယၢၼ်ႇသူႇယဝ်ႉၵေႃႈ ပေႃးၼိမ်ၵုသူဝ်ႇတီႈလႆႈႁဵတ်းၼႆႉ ၵဝ်ပေႃးလႆႈႁူမ်ၸူမ်းၸူမ်း ပေႃးလႆႈပျေႃႇမူၼ်ႈမူၼ်ႈမူၼ်ႈသိူဝ်းသိူဝ်းၸွမ်းၼႆႉ ႁဝ်းမဵတ်ႉတႃႇပႃႇရမီႇ။ ဢၼ်ၼႆႉ ပိူၼ်ႈဝႃႈ ပႃႇရမီႇ ဢမ်ႇၸႂ်ႈဝႃႈ ၵႂႃႇႁဵတ်းၵႂႃႇသၢင်ႈဢဝ်ႁင်းၵူၺ်း။ လူဝ်ႇလႆႈမီး တႃႇၼ သီႇလ သမထ ၸိူဝ်းၼႆႉ ၼႂ်းပႃႇရမီႇၼႆႉ လူဝ်ႇလႆႈတဵမ်တဵမ်ဢေႃႈ။ မၼ်းၸင်ႇတေပဵၼ်ဢေႃႈ ၸင်ႇတေလႆႈတြႃးၼႆႉ မၼ်းၸႂ်ႈ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းၶႂ်ႈပႃးတင်း 10 ပိူင်ၼင်ႇၵဝ်ႇၼၼ်ႉ ပေႃးဝႃႈထတ်းသၢင်လီလီၼႆႉ မၼ်းၸႂ်ႈဝႃႈဢၼ်လဵဝ်ဢႃႈ ၶႂ်ႈပႃးမူတ်းမူတ်းၼင်ႇၵဝ်ႇဢႃႈ။ ပေႃးႁဝ်းမေႃဢဝ်ၸႂ်ႉ။ ၵွပ်ႈပိူဝ်ႈၼၼ်လႄႈ ၶိုဝ်းႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ဝူၼ်ႉ ဝူၼ်ႉႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတၼႆႉ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၶၼ်ႇထႃႇၶွင်ၵဝ်။ ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် ႁဝ်းဝူၼ်ႉၼၼ်ႉ ထိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ၶိုဝ်းႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်ႈမႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ယဵၼ် တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။